ၵွပ်ႈပိူဝ်ႈၸိူင်ႉၼၼ် ၸဝ်ႈသြႃႇတေႃႇလူင် မိူင်းၵုၸဝၢၼ်ႇ ပေႃးၶႂ်ႈဢွင်ႇမုၼ်ပူၼ်ႉလွတ်ႈ ၼႂ်းသင်ႇသႃႇရႃႇ မုတုၵ်ႉၶ ယၢမ်းၽွင်းႁဝ်းၵိူတ်ႇထူပ်းထူပ်းၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ တေလႆႈႁဵတ်းၵေႃႉပိင်ႇၺႃႇသိ သူႇတေႃႇၵေႃႉ၊ တေလႆႈႁဵတ်းၵေႃႉ ပေႃးႁဝ်းႁဵတ်းၵေႃႉပိင်ႇၺႃႇသိ သူႇတေႃႇၵေႃႉ ဢရိယႃႇၶဝ်ၸဝ်ႈယဝ်ႉ ႁဝ်းလူဝ်ႇလႆႈယွၼ်းထွမ်ႇယွၼ်းငိၼ်းတြႃး။ လူဝ်ႇလႆႈယင် လူဝ်ႇလႆႈယွၼ်းထွမ်ႇယွၼ်းငိၼ်း ဢသုင်ႇဢမႃႉ ဢေႃးဝႃႇတ ၶေႃႈသင်ႇၵႂၢမ်းသွၼ်တြႃး တေႃႇၽြႃးပဵၼ်ၸဝ်ႈ တူဝ်ၵူဝ်တႅင်ႇတေႃႇၽြႃးပဵၼ်ၸဝ်ႈလႆႈ ၵွပ်ႈပိူဝ်ႈႁဝ်းဢမ်ႇၶိုၼ်း ၵွပ်ႈပိူဝ်ႈႁဝ်းလူတ်ႈယဝ်ႉ။ ၵူၺ်းၵႃႈ ၸဝ်ႈပုၵ်ႉၵူဝ်ႇ ဢၼ်လၢတ်ႈလႆႈ သွၼ်လႆႈ ၼႄလႆႈ ပျႃးလႆႈၼၼ်ႉ ႁဝ်းလူဝ်ႇလႆႈႁႃသိၵႃႇလႆႈ ယွၼ်းထွမ်ႇ။ ပေႃးႁဝ်းထွမ်ႇငိၼ်းယဝ်ႉ ဢၼ်ၶဝ်ၸဝ်ႈသင်ႇသွၼ်ၸိူဝ်းၼၼ်ႉ ႁဝ်းလူဝ်ႇၶတ်းၸႂ်သႂ်ႇၶေႃး ႁႂ်ႈလႆႈၵျၢင်ႉၵမ်ႁႂ်ႈမၼ်းလႆႈ။ ၵျၢင်ႉၵမ်ႁႂ်ႈမၼ်းလႆႈ ပေႃးၼႆ ႁဝ်းတေလႆႈႁူႉသင်။ မိူၼ်ၼင်ႇယေႃးၵီႇၶဝ် မႃးထွမ်ႇတြႃးယဝ်ႉ မႃးသွၼ်တြႃး မႃးၵျၢင်ႉတြႃးယဝ်ႉ ပေႃးပွင်ႇၸႂ်မႃး ႁင်းၽႂ်မၼ်းၼႃႇ။ ဢၼ်လႂ်ပဵၼ်ရုပ်ႈ ဢၼ်လႂ်ပဵၼ်ၼၢမ်ႇ ဢၼ်လႂ်ပဵၼ်ၶၼ်ႇထႃႇ ဢၼ်လႂ်ပဵၼ်ဢႃႇယတၼ ပတိၸ်ႉၸသမုပ်ႉပႃႇသ ၵႂႃႇၸိူဝ်းၼၼ်ႉ ပွင်ႇမႃးလႅင်းမႃး ပွင်ႇမႃးလႅင်းမႃး ႁင်းၽႂ်ႁင်းမၼ်း။ ဢေႃႈ ၼႆႉ ဢၵျူဝ်းၵျေးၸူးၽွၼ်းလီ ဢၼ်ႁဝ်းလႆႈသိၵႃႇသြႃႇသမႃး ပွင်ႇၸႂ်မႃး ၵျေးၸူးမၼ်းၵေႃႈ လႆႈမႃး။ ၵွပ်ႈပိူဝ်ႈၸိူင်ႉၼႆၼႆႉ ႁဝ်းလူဝ်ႇလႆႈသိုပ်ႇႁဵတ်း ဢၼ်ႁဝ်းလႆႈယဝ်ႉ ဢၼ်ႁဝ်းႁူႉယဝ်ႉ ယႃႇပေပႅတ်ႈမႃး မဝ်မဝ်မၢင်မၢင် သိုပ်ႇႁဵတ်းသိုပ်ႇဢဝ် ႁႂ်ႈပေႃးလႆႈထိုင်တီႈမၼ်း။ ပေႃးႁဝ်းသိုပ်ႇႁဵတ်းသိုပ်ႇဢဝ်ဝႃႈၼႆ ႁူႉၸႂ်ယဝ်ႉ ၺၢၼ်ႇႁဝ်းထိုင်မႃးယဝ်ႉဝႃႈၼႆ လွင်ႈဢၼ်ဝႃႈ တူၺ်းၼိူဝ်ၶၼ်ႇထႃႇႁႃႈပႃး ရုပ်ႈၼၢမ်ႇတြႃး ပဵၼ်လူႉဢၼ်ဝႃႈၼၼ်ႉ ၼၼ်ႉပဵၼ်ၸိၼ်ႉသိၼ်ႇ မၼ်းပဵၼ်တီႈဢၼ်ႁဝ်းၵျၢင်ႉၵမ်။ မိူဝ်ႈႁဝ်းၵျၢင်ႉၵမ်ၼၼ်ႉ လႆႈႁူႉလႆႈႁၼ် တႅၵ်ႇလႅင်းၼႂ်းၺၢၼ်ႇတြႃးႁဝ်းမႃးယဝ်ႉဝႃႈၼႆ လွင်ႈဢဝ်ဝႃႈ ရုပ်ႈၼၢမ်ႇပဵၼ်လူႉ ၶၼ်ႇထႃႇပဵၼ်လူႉ ဢၼ်ဝႃႈ ႁၼ်တႄႉၼႂ်းၺၢၼ်ႇ ႁူႉတႄႉၼႂ်းၺၢၼ်ႇ ပွင်ႇၸႅင်ႈလႅင်းၸႂ်တႄႉၼႂ်းၺၢၼ်ႇႁဝ်းမႃးဝႃႈၼႆ ဢေႃႈ သဵၼ်ႈတၢင်းဢရိယႃႇဢၼ်ဝႃႈ ႁဝ်းတႆႇမႅၼ်ႈ ပႆမႅၼ်ႈ ၸပ်းမႅၼ်ႈယဝ်ႉ။ ပေႃးႁဝ်းတႆႇမႅၼ်ႈ ပႆမႅၼ်ႈ ၸပ်းမႅၼ်ႈယဝ်ႉ ပေႃးၼႆ ၽဝဢွၼ်ႇႁဝ်းၼႆႉ မၼ်းသုမ်းယဝ်ႉ မၼ်းသုမ်း။ တူၺ်းလူး ပၢၼ်ၽြႃးပဵၼ်ၸဝ်ႈႁဝ်းမိူဝ်ႈၼၼ်ႉ ၵျွင်းတၵႃႇမလူင် ၼၢင်းဝိသႃႇၶႃႇၼႆႉ ပိူၼ်ႈဢသၢၵ်ႈတဵမ်မိူဝ်ႈ 7 ၶူပ်ႇၵူၺ်း ပိူၼ်ႈပဵၼ်သေႃးတႃႇပၼ်ႇ။ တဵမ်မိူဝ်ႈဢသၢၵ်ႈလႆႈ 7 ၶူပ်ႇၵူၺ်း ပဵၼ်သေႃးတႃႇပၼ်ႇ။ သေႃးတႃႇပတ်ႉတိမႅၵ်ႉ သေႃးတႃႇပတ်ႉတိၽူဝ်ႇ သေႃးတႃႇပၼ်ႇပုၵ်ႉၵူဝ်ႇၼႆႉ ၼႂ်းမၵ်ႉသီႇပႃး ၽူဝ်ႇသီႇပႃးၼႆႉ မၼ်းပဵၼ်ပထမသၢၵ်ႈ ပထမသၢၵ်ႈ။ သင်ပဵၼ်ၶူႈလႂ်ၵေႃႈ မၼ်းပဵၼ်သၢင်ႈတႂ်ႈပိူၼ်ႈသုတ်းသုတ်း သၢင်ႈငဝ်ႈပိူၼ်ႈသုတ်းသုတ်း။ လႆႈၵႂႃႇသၢင်ႈၼၼ်ႉယဝ်ႉ ယူႇၼႂ်းသေႃးတႃႇပၼ်ႇပုၵ်ႉၵူဝ်ႇသေ ပဵၼ်လုၵ်ႈသထေး ဢၼ်ၵႂႃႇလႆႈၽူဝ်ၵေႃႈ ပဵၼ်သထေး၊ ဢူႈမႄႈၵေႃႈသမ်ႉပဵၼ်သထေး၊ ၵႃႈၼင်ႇၵိၼ် ၵႃႈၼင်ႇလူႇ လွင်ႈလူႇလွင်ႈတၢၼ်းၼႆႉ ပိူၼ်ႈလူႇတၢၼ်းလႆႈၵႃႈႁိုဝ်ၼၼ်ႉ ယိင်ႈဝၼ်း ယိင်ႈဝၼ်းၵူၺ်းၼႆႉ ၽိတ်ႈဢဝ်ပၢင်းဢဝ် ရႁၢၼ်းၶဝ်ၸဝ်ႈ ၽြႃးပဵၼ်ၸဝ်ႈ ယိင်ႈဝၼ်းၼႆႉ 500 500 ၵႃႈလူႇတၢၼ်းၶဝ်ႈသွမ်းၽၵ်းသွမ်း ၵူႈဝၼ်း ၵူႈဝၼ်း ႁဵတ်းမၢၼ်ႇတၢပ်ႈလူင်ႁဵတ်း ဢဝ်ပီဢဝ်လိူၼ်မၼ်းဝႃႈ ၼႃႈႁိူၼ်းလူင်ႁဵတ်းမၢၼ်ႇတၢပ်ႈတၢၼ်းသွမ်းႁဝ်းၼႆလႄႈ ဢဝ်လုၵ်ႈလဵင်ႉလုၵ်ႈလေႃး လုၵ်ႈၼွင်ႉတပႄး တုမ်ႉတုမ်ႉႁူင်ႁူင် မိုဝ်းမိုဝ်းၵႅင်ၵႅင်ၼႆလႄႈ လူႇတၢၼ်းၵူႈဝၼ်း။ ပေႃးထိုင်ႁူဝ်ၶမ်ႈမႃး ပေႃးၼႆၵေႃႈ ဢဝ်ၼမ်ႉၵတ်းၼမ်ႉယဵၼ် ဢီႈယႃ ၵႂႃႇမိူဝ်းလူႇၽြႃးပဵၼ်ၸဝ်ႈ မိူဝ်းထွမ်ႇတြႃးတေႃႇၽြႃးပဵၼ်ၸဝ်ႈ ႁဵတ်းၼႆၵူႈဝၼ်း ၵူႈဝၼ်း ပိူၼ်ႈပျေႃႇၸွမ်းတြႃး ပျေႃႇၸွမ်းဢီႈသင် မီးငိုၼ်းမီးၶမ်းတၢၼ်ႇၼၼ်ႉ ပိူၼ်ႈပျေႃႇၸွမ်းငိုၼ်းၶမ်း ပျေႃႇၸွမ်းတြႃး ပျေႃႇၸွမ်းၵၢၼ်လီၵုသူဝ်ႇ။ မိူၼ်ၼင်ႇၸိူင်ႉယေႃးၵီႇႁဝ်းၶဝ် ၼႂ်းၶၢဝ်းတၢင်း 9 မိူဝ်ႈ 10 ဝၼ်းၼႆႉ ႁဝ်းပျေႃႇၸွမ်းမႃး ပျေႃႇၸွမ်းတြႃး သမ်ႉပဵၼ်ၶၢဝ်းၵိၼ်ၶၢဝ်းလူႇ ၶၢဝ်းလူႇၶၢဝ်းတၢၼ်းၼႆႉ ပျေႃႇၸွမ်းတၢင်းလူႇတၢင်းတၢၼ်း ႁဝ်းလႆႈသတ်ႉထႃႇၸႃႇၵ လဵင်ႉလူမူၺ်းၸူၺ်း ၸိူဝ်းၼႆႉ ဢေႃႈ ၶိင်းၶဝ်ၼၢႆးၶဝ် မႃးၵျၢင်ႉမႃးၵမ် မႃးႁဵတ်းၵၢၼ်လီၵုသူဝ်ႇ ႁဝ်းလႆႈဢဝ်ပၸ်ႉၸေးႁဝ်း တၼ်းၼမ်တၼ်းၵေႇ လႆႈမႃးသတ်ႉထႃႇၸႃႇၵ လူႇတၢၼ်းလဵင်ႉလူႇ ပိူၼ်ႈဝႃႈ ပျေႃႇၸွမ်းၵၢၼ်လီၵုသူဝ်ႇ။ ပျေႃႇၸွမ်းၵၢၼ်လီၵုသူဝ်ႇၼႆႉ ၸင်ႇမီးၽေး ၸင်ႇမီးယၢၼ်ႇသူႇ ၸင်ႇထိၶိူၵ်ႈတူဝ်ၸႂ်ႁဝ်း။ တီႈဝႃႈ ႁဝ်းလူႇႁဝ်းတၢၼ်းၼႆႉ ပၸ်ႉၸေးၶူဝ်းၶွင်ႁဝ်း ယုပ်ႈယွမ်းၵႂႃႇႁႃႉၼႆ ၸင်ႇယုပ်ႈယွမ်း။ ပေႃးဢမ်ႇတၼ်းလူႇလႆႈ ၸင်ႇတေလူႇ၊ ပေႃးမၼ်းလိူဝ်ၵေႃႈ ၸင်ႇတေလူႇ။ မၼ်းပဵၼ်ၸိူင်ႉၼၼ် ၸင်ႇပျေႃႇၸွမ်းၵၢၼ်လီၵုသူဝ်ႇ ပိူၼ်ႈမေႃပျေႃႇ။ ၵွပ်ႈပိူဝ်ႈၸိူင်ႉၼႆၼိုင်ႈ ယၢမ်းၽွင်းလဵဝ်ၼႆႉ ဢၼ်လမ်ႇလွင်ႈလူင်ၼႆႉ ႁဝ်းလႆႈၼိုင်ႈမၵ်ႉၼိုင်ႈၽူဝ်ႇ သေႃးတႃႇပတ်ႉတိမဵတ်ႉ သေႃးတႃႇပတ်ႉတိၽူဝ်ႇ ႁႂ်ႈလႆႈပဵၼ်သေႃးတႃႇပၼ်ႇပုၵ်ႉၵူဝ်ႇ ၸိူင်ႉၼၢင်းဝိသႃႇၶႃႇၶဝ် သထေးၼၢင်းဝိသႃႇၶႃႇၶဝ် ဢသၢၵ်ႈ 5-6-7 ၶူပ်ႇဝႆႉ ပဵၼ် သေႃးတႃႇပၼ်ႇဝႆႉ။ ထိုင်တီႈယႂ်ႇမႃးယဝ်ႉဝႃႈၼႆၵေႃႈ ဢယွႆႇဢသၢၵ်ႈယႂ်ႇမႃးၼႆၵေႃႈ တႄႇၼႃႈႁိူၼ်းၼူၵ်ႇ မီးလုၵ်ႈမီးလၢၼ် ဢၢၼ်ႇသိပ်းမၼ်းၼႃႇ။ လုၵ်ႈယိင်းၵေႃႈ ဢၢၼ်ႇ 10 မၼ်း လုၵ်ႈၸၢႆးၵေႃႈ ဢၢၼ်ႇ 20 မၼ်း လုၵ်ႈယိင်းၵေႃႈ ဢၢၼ်ႇ 20 မၼ်း။ လၢၼ်လီဝႃႈ မီးယိင်းၵေႃႉသွင်ၵေႃႉ ၵေႃႈၵမ်ၸႂ်ဝႆႉ။ ၼၢင်းဝိသႃႇၶႃႇၼႆႉ ယူႇၼႂ်းၽဝ သေႃးတႃႇပၼ်ႇ ၼၢင်းယိင်းဢွၼ်ႇသေလႄႈ ႁဵတ်းၸဝ်ႈ တၵႃႇၵျွင်းၽြႃး တၵႃႇသွမ်းၽြႃး တၵႃႇသၢင်ႇၵၢၼ်းၽြႃး ၵူႈမဵဝ်းမဵဝ်း ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ႁႅင်းတူဝ် ႁႅင်းၸႂ် ႁႅင်းၶူဝ်းၶွင်သေလႄႈ ၵမ်ႉၵႅမ်ထႅမ်ၸွႆႈသႃႇသၼႃႇ တေႃႇၽြႃးပဵၼ်ၸဝ်ႈ တေႃႇပေႃးထဝ်ႈ တေႃႇပေႃးထဝ်ႈ။ ၵွပ်ႈပိူဝ်ႈၸိူင်ႉၼၼ် တၢႆၵေႃႈတၢႆၼႂ်းတေႃးတႃႇပၼ်ႇ ဢမ်ႇႁူႉယဝ်ႉ ၽႅဝ်မိူင်းၽီယဝ်ႉလႄႈ ၽႅဝ်ၵႂႃႇသၢင်ႈလႂ်လႄႈ ဢမ်ႇႁူႉ ပဵၼ်ၵႂႃႇဢၼႃႇၵၢမ်ႇႁိုဝ်ၵႂႃႇ ပဵၼ်ၵႂႃႇသၵတႃႇၵၢမ်ႇႁိုဝ်ၵႂႃႇ ဢမ်ႇႁူႉ။ မိူဝ်ႈမၼ်းယူႇၸၢတ်ႈပၢၼ်ပဵၼ်ၵူၼ်းႁေလႄႈ ႁဵတ်းၸဝ်ႈ ၵျွင်းတၵႃႇ သွမ်းတၵႃႇ ပၸ်ႉၸေးသီႇပိူင်တၵႃႇ ၽြႃးပဵၼ်ၸဝ်ႈႁေလႄႈ လူႇတၢၼ်းၼၼ်ႉတႄႉ ပဵၼ်သေႃးတႃႇပၼ်ႇၵူၺ်း။ သေႃးတႃႇပၼ်ႇဢၼ်ဝႃႈ မၼ်းပႄႇလႆႈတိတ်ႉထိၵူၺ်း၊ တၼ်ႇႁႃႇၵေႃႈ မၼ်းပႆႇပႄႇလႆႈ။ ပႄႇလႆႈတိတ်ႉထိဢၼ်လဵဝ်ၵူၺ်း။ တိတ်ႉထိဢၼ်ဝႃႈၼၼ်ႉ မိူၼ်ၼင်ႇဢၼ်သွၼ်ပၼ်ယေႃးၵီႇႁဝ်းၶဝ် ပေႃးႁူႉၸၵ်းၶၼ်ႇထႃႇႁႃႈပႃး ယူႇၼမ်ႇတြႃး ဢမ်ႇမီးၵဝ်မီးမႂ်း ဢမ်ႇမီးပုၵ်ႉၵူဝ်ႇသတ်ႉတဝႃႇ ၽူႈယိင်းၵူၼ်းၸၢႆးသင် မီးရုပ်ႈမီးၼၢမ်ႇမီးၶၼ်ႇထႃႇ သမ်ႉၶိုၼ်းဝၢႆႇတူၺ်းၶိုၼ်းၽၢႆႇလင် ၶူဝ်းၶွင်ဢုတ်ႉၸႃႇ ပၸ်ႉၸေး ငိုၼ်းၶမ်း လုၵ်ႈလၢင်းၵၢင်တဝ်ႈ ၸဝ်ႈၽူဝ်လုၵ်ႈမေး ၸိူဝ်းၼႆႉ ၵွပ်ႈပိူဝ်ႈဝႃႈ မိူဝ်ႈမႃးၵေႃႈ ဢမ်ႇပႃးသင်မႃး။ ၸင်ႇႁဝ်းပႃးသင်မႃး၊ ပႃးသင်ၼႆၵေႃႈ မႃးတူဝ်လႅၼ်လၢႆၵူၺ်းၼေႃႈ။ မိူဝ်ႈမိူဝ်းၵေႃႈ ၸင်ႇႁဝ်းတေဢဝ်မိူဝ်းလႆႈ၊ ၸင်ႇပိူၼ်ႈတေမိူဝ်းၸွမ်းႁဝ်း။ ၵူၼ်းၼင်ႇၵၼ် ယူႇလူၺ်ႈၵၼ် တဵမ်လုၵ်ႈတဵမ်မေး တဵမ်ၸဝ်ႈတဵမ်ၽူဝ် တဵမ်ပီႈတဵမ်ၼွင်ႉ တဵမ်လုၵ်ႈတဵမ်လၢၼ် တဵမ်ဢူႈတဵမ်မႄႈ ၽႂ်ၵႂႃႇၸွမ်းႁဝ်းႁေၵေႃႈ တူဝ်ၽႂ်ၸႂ်မၼ်း ၵႂႃႇႁင်းၽႂ်ႁင်းမၼ်း၊ မႃးၵေႃႈမႃးႁင်းၽႂ်ႁင်းမၼ်း၊ မိူဝ်းၵေႃႈမိူဝ်းႁင်းၽႂ်ႁင်းမၼ်း။ ၸိူဝ်းဢၼ်ႁဝ်းမႃးယူႇလူၺ်ႈၵၼ် မိူဝ်ႈၼႆႉ မိူဝ်ႈမႃးၵေႃႈ ၽႂ်ပႃးသင်မႃး၊ မိူဝ်းၼႆႉၵေႃႈ ၽႂ်ပႃးသင်မိူဝ်း၊ မိူဝ်ႈမႃး ၸင်ႇႁဝ်းမႃးၸွမ်းၵၼ်၊ မိူဝ်ႈမိူဝ်းၵေႃႈ ၸင်ႇႁဝ်းတေမိူဝ်းၸွမ်းၵၼ်။ ပေႃးႁဝ်းပွင်ႇၸႂ်ၵၼ်ၼႆ ဢေႃႈ ဢၼ်ႁဝ်းမႃးႁူမ်ႈၵၼ်ႁဵတ်း ႁူမ်ႈၵၼ်ႁႃ ႁူမ်ႈၵၼ်ၵိၼ် ႁူမ်ႈၵၼ်သၢင်ႈ ၸိူဝ်းၼႆႉ ၽႂ်ဢွၵ်ႇၵႂႃႇဢွၼ်တၢင်းၵေႃႈ ၸင်ႇဢဝ်ၵႂႃႇ ဢဝ်ၵႂႃႇၼႃႇ။ ၽႂ်ၵႂႃႇဢွၼ်တၢင်းၵေႃႈ မၼ်းဢဝ်ၵႂႃႇ မၼ်းလႆႈၵႂႃႇသင်။ ၵေႃႉဢၼ်ၵႂႃႇဢွၼ်တၢင်းၵေႃႈ ၵႂႃႇယဝ်ႉ၊ ၵေႃႉဢၼ်ၵိုတ်းပႃႈလင်ၼႆႉ ၵဝ်တေၵႂႃႇၸွမ်းၼႆ ၽဝႃႉႁေၵေႃႈ ဝႃႈ ဢၶၢၼ်းပႃႈဢၶၢၼ်း ၶိင်ႇပႃႈၶိင်ႇမၼ်း။ ၸင်ႇဝႃႈ ၼႂ်းလေႃးၵလူင်ၸိူဝ်းၼႆႉ ဢၼ်ႁဝ်းပဵၼ်သဵင်ဝႃႈ ၶူဝ်းၵဝ်ၶွင်ၵဝ် ဢုတ်ႉၸႃႇၵဝ် မီးသင် မီးသင် ဢမ်ႇမီးသင်။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈပွင်ႇၸႂ်ၵၼ်။ ပေႃးပွင်ႇၸႂ်ၵၼ်ၼႆ ဢေႃႈ ၶူဝ်းၵဝ်ၶွင်ၵဝ် ဢမ်ႇၸႂ်ႈ၊ ဢုတ်ႉၸႃႇပိတ်ႉၸေးၵဝ် ဢမ်ႇၸႂ်ႈ၊ ငိုၼ်းၵဝ်ၶမ်းၵဝ် ဢမ်ႇၸႂ်ႈ၊ လုၵ်ႈၵဝ်မေးၵဝ် ဢမ်ႇၸႂ်ႈ၊ ႁဝ်းမႃးယူႇႁူမ်ႈၵၼ် လိုဝ်ႈႁူမ်ႈၵၼ် ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း။ ၸင်ႇဝႃႈ ဢၼ်ၼႆႉပဵၼ်လုၵ်ႈဝႃႈ ဢၼ်ၼႆႉပဵၼ်မေးဝႃႈ ဢၼ်ၼႆႉပဵၼ်ၸဝ်ႈဝႃႈ ဢၼ်ၼႆႉပဵၼ်ၽူဝ်ဝႃႈ ဢၼ်ၼႆႉပဵၼ်ပီႈဝႃႈ ဢၼ်ၼႆႉပဵၼ်ၼွင်ႉဝႃႈၼႆ ဢဝ်ပိင်ႇၺႃႇသႂ်ႇၸိုဝ်ႈဝႆႉၵူၺ်း။ ဢမၢၼ်ႇမၼ်းတႄႉ ႁဝ်းမႃးလိုဝ်ႈႁူမ်ႈမႆႈလူၺ်ႈၵၼ်ၵူၺ်း ဢမ်ႇၸႂ်ႈႁိုဝ်။ မိူဝ်ႈမႃးၵေႃႈ ႁမ်ႉမႃးမိူဝ်ႈလဵဝ်ၵၼ်၊ မိူဝ်ႈမိူဝ်းၵေႃႈ ႁမ်ႉမိူဝ်းမိူဝ်ႈလဵဝ်ၵၼ်။ ၸူဝ်းၵၼ်ၵေႃႈ ၽႂ်ဢမ်ႇၸူဝ်းႁေၵေႃႈ ႁဝ်းၸူဝ်းၵၼ်လႆႈ ဢမ်ႇၸူဝ်းၵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းလေႃးၵလူင်ၸိူဝ်းၼႆႉၼႆႉ ႁဝ်းဢမ်ႇပဵၼ်သင် ႁဝ်းဢမ်ႇသႅင်ႇသင်ၼၼ်ႉဝႃႈ ႁႂ်ႈပွင်ႇၸႂ်ဝႆႉ။ ၶႂ်ႈမီးယႂ်ႇမီးယႂ်ႇ ၶႂ်ႈမီးၼမ်မီးၼမ် ပဵၼ်သင် ဢၼ်ၸဝ်ႈၵဝ်ႇပဵၼ်ဢၼ်ဝႃႈ ဢၼ်ၵဝ်ပဵၼ် ၵဝ်သႅင်ႇ ဢၼ်ဝႃႈ ၸင်ႇမီးသင် မီးသင် မီးသင်။ ယႃႇပေဝႃႈ ၶူဝ်းၶွင်ပၸ်ႉၸေးဢုတ်ႉၸႃႇ ၵူၼ်းတၢင်ႇၵေႃႉပိူၼ်ႈ တေႃႇတူဝ်ၸဝ်ႈၵဝ်ႇ ၸင်ႇၸဝ်ႈၵဝ်ႇပဵၼ် တူဝ်ႁဝ်းၵေႃႈ ႁဝ်းပဵၼ်သႅင်သင်လႆႈ ထၢင်ႇၸႅင်ႈႁႃႉ။ ၸင်ႇၸႂ်ႈတူဝ်ၵဝ်ႇ ၸႂ်ႈတူဝ်ၵဝ်ႇၼႆ ႁဝ်းပေႃးႁူႉယဝ်ႉ။ ပေႃးႁူႉၸၵ်းၵၼ်ၼႆၼႆယဝ်ႉ ပေႃးၼႆ ဢေႃႈ ပႄႇလႆႈတိတ်ႉထိႁဝ်း ပေႃးၼႆ ၶတ်းၸႂ် ၶတ်းၸႂ်ႁဵတ်းၵၢၼ်တြႃး ပေႃးပႄႇလႆႈတိတ်ႉထိလီလီယဝ်ႉ ပေႃးၼႆ လဵၵ်ႉလဵၵ်ႉၵေႃႈ မၼ်း ဢႃႇယုဢသၢၵ်ႈဢွၼ်ႇမၼ်းလႆႈ 5-6 ၶူပ်ႇၵေႃႈ မၼ်းမီးတၢၼ်ႇၽူႈတႄႉတႄႉ။ ႁဝ်းသမ်ႉဝႃႈ ဢႃႇယုဢသၢၵ်ႈႁဝ်းလႆႈ 70-80 ၵေႃႈ ပေႃးႁဝ်းပႆႇပႄႇလႆႈတိတ်ႉထိလူင်ၼႆ ပေႃးၼႆ ပႆႇတၢၼ်ႇလုၵ်ႈဢွၼ်ႇ ဢၼ်လႆႈႁူႉႁၼ်သဵတ်ႈၸႃႇတြႃး ယိင်ႈဝၼ်းၼၼ်ႉ ပႆႇတၢၼ်ႇလုၵ်ႈဢွၼ်ႇ ဢၼ်ပႄႇလႆႈတိတ်ႉထိ ယိင်ႈဝၼ်းၼၼ်ႉ ဢသၢၵ်ႈႁဝ်းယႂ်ႇယႂ်ႇပႅတ်ႈလၢႆလၢႆ၊ တိတ်ႉထိႁဝ်းဢမ်ႇပႄႇလႆႈပေႃးၼႆ၊ ပေႃးႁဝ်းဢမ်ႇပႄႇလႆႈတိတ်ႉထိပေႃးၼႆ ဢပႄႇငရၢႆးၼႆႉ ၸင်ႇႁဝ်းသိၶျႃႉ သိၶျႃႉ။ ပၢႆသေလႄႈတၢႆ ဢသၢၵ်ႈယႂ်ႇ သမ်ႉထဝ်ႈ ထဝ်ႈယဝ်ႉယဝ်ႉ ၺၢၼ်ႇတြႃးသမ်ႉလႆႈ တိတ်ႉထိၵူၺ်းၵေႃႈ သမ်ႉမေႃပႄႇပေႃးၼႆ တေတၢႆမႃးယဝ်ႉ တၢႆတၢင်းၼႂ်းထဝ်ႈမႃးယဝ်ႉ သမ်ႉတေလႆႈၵႂႃႇဢပႄႇငရၢႆးပေႃးၼႆ ၼႂ်းလေႃးၵလူင်ၸိူဝ်းၼႆႉ လီဢၢႆပိူၼ်ႈၼႃႇ၊ လီဢၢႆဢရိယႃႇ လီဢၢႆသူႇတေႃႇၵွင်းၼႃႇ။ ၵူၼ်းႁဝ်းၵၼ်တႄႉ ႁိုဝ်တေႁူႉ ၵူၼ်းႁဝ်းၵၼ်တႄႉ ႁိုဝ်တေႁူႉ ဢရိယႃႇသူႇတေႃႇၵွင်း ၶဝ်ၸဝ်ႈၽီၶဝ်ၸဝ်ႈတႄႉႁူႉ။ ဢေႃႈ ၼၢႆးထဝ်ႈတၢႆၵႂႃႇၸိူဝ်း ယူႇပႅတ်ႈလၢႆလၢႆလွင်ႈလွင်ႈ ၼႂ်းလေႃးၵလူင်ၸိူဝ်းၼႆႉ သြႃႇသမႃးလီၵေႃႈဢမ်ႇၺႃး၊ မိတ်ႈသူၺ်ႇတူၺ်းၵေႃႉလီၵေႃႈဢမ်ႇမီး၊ တြႃးၵေႃႈဢမ်ႇႁႃ တြႃးၵေႃႈဢမ်ႇထွမ်ႇ တြႃးၵေႃႈဢမ်ႇၵျၢင်ႉ ယူႇမဝ်ၵိၼ်မၢင် တၢႆၵႂႃႇယဝ်ႉ ပေႃးၼႆ တၢႆပူၺ် ဢမ်ႇပႃးသင်ၵႂႃႇ။ ပၢႆသေလႄႈ ပၸ်ႉၸီးၶူဝ်းၶွင်ႁဝ်း ဢမ်ႇလႆႈသင်ၵႂႃႇ၊ တူဝ်ႁဝ်းၵေႃႈ ဢမ်ႇပႃးသင်ၵႂႃႇ၊ တႃႇၼဢၼ်ၸိုၼ်ႈသႂ်ၼႆႉၵေႃႈ ဢမ်ႇလႆႈၵႂႃႇ၊ သီႇလဢၼ်ၸႅတ်ႈၸၢင်ႇၵေႃႈ ဢမ်ႇပႃးၵႂႃႇ တၢႆပူၺ်ဢႃႈ။ သမ်ႉဝႃႈ ဢႃႇယုဢသၢၵ်ႈယႂ်ႇသေလႄႈ တၢႆၼႆၵေႃႈ ဢႃႇယုဢသၢၵ်ႈယႂ်ႇ ငရၢႆးဢၼ်ဝႃႈၼၼ်ႉ ၵူၼ်းဢႃႇယုဢသၢၵ်ႈယႂ်ႇ မၼ်းဢဝ်ၼႆ ၸင်ႇဝႃႈ မၼ်းဝႃႈလူး။ ဢၼ်မၼ်းဢဝ်ၼႆႉ ၵူၼ်းပႄႇလႆႈတိတ်ႉထိ ၼေႃႈ၊ ၵူၼ်းပႄႇလႆႈတိတ်ႉထိ ပုၵ်ႉၵူဝ်ႇဢၼ်ပႄႇလႆႈတိတ်ႉထိ ပုၵ်ႉၵူဝ်ႇဢၼ်ၵျၢင်ႉၵမ်ၼႆႉ ပဵၼ်တေႃးတႃႇပၼ်ႇၼၼ်ႉၵူၺ်းယဝ်ႉ။ ဢၼ်ၽီၵႄႇမုင်ႈငရၢႆးဢမ်ႇဢဝ်ၼႆႉ လိူဝ်သေၼၼ်ႉ ပေႃးၼႆ ၶႂ်ႈထဝ်ႈတၢၼ်ႇႁိုဝ်ထဝ်ႈ ၶႂ်ႈယႂ်ႇတၢၼ်ႇႁိုဝ်ယႂ်ႇ ဢႃႇယုဢသၢၵ်ႈ ၶႂ်ႈမီးႁူဝ်ပၢၵ်ႇၵေႃႈလီ တၢင်းၵႂႃႇတႄႉ ၵႂႃႇငရၢႆးၵေႃႈ ၸင်ႇလီၵႂႃႇမိူင်းၽီ။ ၸင်ႇဝႃႈ ၵူၼ်းၵႂႃႇမိူင်းၽီၼင်ႇၵၼ်ၵေႃႈ ၵူၼ်းပႄႇလႆႈတိတ်ႉထိလႄႈ ၵႂႃႇမိူဝ်းပဵၼ်ၽီ။ ႁဝ်းဝႃႈ ႁဵတ်းၵၢၼ်တႃႇၼၼင်ႇၵၼ်ၼေႃႈ၊ ႁဵတ်းၵၢၼ်ၵုသူဝ်ႇတၢင်းလီၼင်ႇၵၼ်။ ၵူၺ်းၵႃႈ ဢၼ်ၼိုင်ႈၼၼ်ႉ ပႄႇလႆႈတိတ်ႉထိသေလႄႈ ႁဵတ်းၵၢၼ်ၵုသူဝ်ႇတၢင်းလီ၊ ဢၼ်ၼိုင်ႈသမ်ႉ ဢမ်ႇပႄႇတိတ်ႉထိသေလႄႈ ႁဵတ်းၵၢၼ်ၵုသူဝ်ႇတၢင်းလီ။ ၶႃသွင်ၵေႃႉၼႆႉ မိူဝ်းတၢႆပဵၼ်ၽီၼင်ႇၵၼ်ယဝ်ႉ။ ၶႃသွင်ၵေႃႉၼႆႉ မိူဝ်းတၢႆပဵၼ်ၽီၼင်ႇၵၼ်ၼႆၵေႃႈ ဢၵျူဝ်းတြႃးဢမ်ႇမိူၼ်ၵၼ်။ ၵူၼ်းဢၼ်ပႄႇတိတ်ႉထိလႆႈၼၼ်ႉ ၼႆႉ မၼ်းတၢႆထႅင်ႈၽဝၽီၼၼ်ႉၼႆႉ မၼ်းၶိုၼ်ႈလူင်းမႃးလႆႈမိူင်းၵူၼ်း၊ မၼ်းၶိုၼ်ႈလူင်းဢပႄႇငရၢႆး ၶိုၼ်ႈလူင်းဢႃႈ။ မၼ်းၸၢင်ႈၵုသူဝ်ႇႁေလႄႈ ၶိုၼ်ႈၵႂႃႇၽုင်ႇသႅၼ်ႇ မိူင်းၽီႁူၵ်းၽုင်ႇၼႆႉ ၽုင်ႇၼိုင်ႈယဝ်ႉၽုင်ႇၼိုင်ႈ မၼ်းလူဝ်ႇၸၢင်ႈၽုင်ႇသႅၼ်ႇၶိုၼ်ႈၵႂႃႇဝႆႉ။ ၵူၼ်းဢၼ်ဢမ်ႇပႄႇလႆႈတိတ်ႉထိၼၼ်ႉ ပေႃးတၢႆယဝ်ႉ မိူဝ်းပဵၼ်ၽီၸူဝ်ႈၵႅပ်ႉၼိုင်ႈ ပေႃးၼႆ ပေႃးၵုသူဝ်ႇ ၽွၼ်းလီၵုသူဝ်ႇ ဢၼ်လႆႈမိူဝ်းပဵၼ်ၽီၼၼ်ႉ သုတ်းသဵင်ႈယဝ်ႉ ပေႃးၼႆၵေႃႈ ဢပႅတ်ႈငရၢႆး ဢၼ်မၼ်းပႄႇလႆႈတိတ်ႉထိၼၼ်ႉ ပေႃးၼႆ တိတ်ႉထိလူင်ၼၼ်ႉ တေၶိုၼ်းၸၼ်လူင်းဢပႅတ်ႈငရၢႆးမႃး မၼ်းၵႂႃႇၵၼ်ၸိူင်ႉၼႆ။ ပၢၼ်ၽြႃးပဵၼ်ၸဝ်ႈ မီးၶုၼ်ၽီသုပြမ်ႇမႃႇ ၸိုဝ်ႈ ၶုၼ်ၽီသုပြမ်ႇမႃႇၼႆႉ ၸွမ်းလႆႈၵုသူဝ်ႇ ဢၵျွင်းမၼ်းလင်ႁေ ႁဵတ်းၵၢၼ်လီၵုသူဝ်ႇႁေ မိူဝ်းပဵၼ်ၽီယူႇ။ ၵူၺ်းၵႃႈ ႁူႉသဵတ်ႈၸႃႇတြႃးႁေလႄႈ မိူဝ်းပဵၼ်ၽီႁႃႉ ဢမ်ႇၸႂ်ႈ၊ ပိုင်ႈဢိင်တႃႇၼ လႆႈလူႇလႆႈတၢၼ်း သီႇလ လႆႈၵျၢင်ႉလႆႈၵမ်ႁေလႄႈ မိူဝ်းပဵၼ်ၽီၵူၺ်းၵေႃႈ မိူဝ်းပဵၼ်ၽီၼႆၵေႃႈ ဢၼ်ၸိူင်ႉၼၢင်းမၼ်း ၼၢင်း 500 ယိင်ႈၽၢႆႇၼႆႉ ၼၢင်းၸိူင်ႉၼၢင်း 500 ၼၢင်းၽီ 500 500 ယိင်ႈၽၢႆႇ 30 ၽီ ၼၢင်းၽီၸိူဝ်းၼႆႉၵေႃႈ ပဵၼ်လႆႈတိၵ်းတိၵ်းၵေႃႈ ၵၢၼ်တႃႇၼ ၵုသူဝ်ႇ သီႇလ ၵုသူဝ်ႇ ဢၼ်ၶဝ်ပၼ်ႁႂ်ႈလႆႈမိူဝ်းပဵၼ်ၽီၵူၺ်းၵေႃႈ ၶဝ်ပဵၼ်လႆႈတိၵ်းတိၵ်း သေႃးတႃႇပၼ်ႇ ၶဝ်ပဵၼ် ၵွပ်ႈပိူဝ်ႈၶဝ်ပႆႇပဵၼ်သေႃးတႃႇပၼ်ႇ ႁဵတ်းသင်ၼႆ ၵွပ်ႈပိူဝ်ႈၶဝ်ပဵၼ်လႆႈတိၵ်းတိၵ်း ၵုသူဝ်ႇၶဝ်လႆႈပၼ်မိူဝ်းပဵၼ်ၽီ ၸူဝ်ႈၵႅပ်ႉၼႆႉ ၵွပ်ႈပိူဝ်ႈၶဝ်ပဵၼ်တိၵ်းတိၵ်းၼၼ်ႉ ထိုင်တီႈမိူဝ်းပဵၼ်ၽီယဝ်ႉ ၵုသူဝ်ႇ ဢၼ်လူဝ်ႇလႆႈမိူဝ်းပဵၼ်ၽီၼၼ်ႉ ဢႃႇယုဢသၢၵ်ႈၽီၶဝ် သူးတႃႉၵူၺ်း ဢမ်ႇၶိုၼ်းသိုပ်ႇၶိုၼ်ႈလႆႈတၢင်းႁိုဝ် ဢမ်ႇၶိုၼ်းသိုပ်ႇယူႇလႆႈမိူင်းၽီ။ ၵွပ်ႈပိူဝ်ႈသင်ၼႆ တိၵ်ႉထိဢၵုသူဝ်ႇလူင်ဢၼ်ၼၼ်ႉ ၶိုၼ်းၸၼ်လူင်း။ တုပျႃႇမႃႇၼတႃႉၼႆႉ ႁဵတ်းသင်ၶိုၼ်းၸၼ်လူင်း။ မိူဝ်ႈၶဝ်တိုၵ်ႉပဵၼ်ၽီလႄႈ ပျေႃႇမူၼ်ႈယူႇၼၼ်ႉ ထုင်းၸၢမ်ႇၽီဢၼ်ဝႃႈၼၼ်ႉ ၶဝ်ပျေႃႇလူၺ်ႈ တၢင်းပျေႃႇၽီၶဝ် ဢူးယဵၼ်ႇၶျူၼ်းမွၵ်ႈ ၶဝ်ပျေႃႇၸွမ်းၸိူင်ႉၼၼ် သိုဝ်ႈၸွမ်းၸိူင်ႉၼၼ်ၵူၺ်း။ မိူဝ်ႈယၢမ်းၽွင်းၶုၼ်ၽီတုပျႃႇမႃႇ ႁွင်ႉဢဝ်ၸိူင်ႉၼၢင်းမၼ်း ယိင်ႈၽၢႆႇ 500 500 ၵေႃႈမိူဝ်းပျေႃႇ ၵေႃႈမိူဝ်းဢဵၼ် ၵေႃႈမိူဝ်းမူၼ်ႈၵၼ် ၼႂ်းသူၼ်မွၵ်ႈ မိူင်းၽီၵေႃႈၼၼ်ႉ။ မိူဝ်ႈၶမ်ႈၽွင်ႈၵေႃႈ ၵႃႈၵႃႈမျၢတ်ႈမျၢတ်ႈ ႁဵတ်းၵႃႈ ႁဵတ်းဢူၺ် ႁဵတ်းၵႂၢမ်းႁေ မူၼ်ႈပၼ်ၶုၼ်ၽီတုပျႃႇမႃႇ။ ၶမ်ႈၽွင်ႈၵေႃႈ ၶိုၼ်ႈၼိူဝ်တူၼ်ႈမွၵ်ႇႁေ ပိတ်းမွၵ်ႇႁေ ဢဝ်မႃးသွႆႈ ဢဝ်ပွႆႇလူင်းမႃး။ ၶမ်ႈၽွင်ႈယူႇၵႃႈတႂ်ႈႁေ ၵဵပ်းႁေသွႆႈ ပေႃးသွႆႈပဵၼ်ၶူင်ႈမွၵ်ႇယဝ်ႉ ပေႃးၼႆ ဢဝ်မႃးသၢင်ႈပၼ်ၶုၼ်ၽီတုပျႃႇမႃႇ။ ၼၼ်ႉပဵၼ်သီႇသိပ်းၽီ။ ၶမ်ႈၽွင်ႈၼႆႉၵေႃႈ ၵႃႈၵႃႈမျၢတ်ႈမျၢတ်ႈ ဢၼ်ႁႆႈဢၼ်ၸိုင်ႈၶဝ်ၵေႃႈ မီးယူႇလႆႈ ပျေႃႇပျေႃႇသိူဝ်းသိူဝ်း ယူႇႁဵတ်းၼႆ တိုၵ်ႉၸၢင်ႇသီႇသိပ်းၽီယူႇ။ ၸူဝ်ႈၵမ်းၼိုင်ႈၵူၺ်း ၼၢင်းၽီၸိူဝ်းဢၼ်ၶိုၼ်ႈမိူဝ်းပိတ်းဢဝ်မွၵ်ႇ ၼိူဝ်တူၼ်ႈမႆႉ ၼိူဝ်တူၼ်ႈမွၵ်ႇၼၼ်ႉ ပိူၼ်ႈႁွင်ႉဝႃႈ ပိၼ်ႇလႄႇၵတႄႉ မွၵ်ႇမႆႉတွင်းပၢၵ်ႇလၢႆ မၼ်း မွၵ်ႇမႆႉတွင်းပၢၵ်ႇလၢႆ။ ၼၢင်းၽီၸိူဝ်းၼၼ်ႉ မိူဝ်းဢဝ်မွၵ်ႇၸိူဝ်းၼၼ်ႉ ပိတ်းမွၵ်ႇၸိူဝ်းၼၼ်ႉ ထိမ်ႈလူင်းမႃး။ ၼၢင်းၽီဢၼ်မီးၼိူဝ်တူၼ်ႈမႆႉၼႆႉ 500 ၵေႃႉ မိူဝ်းပိတ်း တူၼ်ႈယဝ်ႉတူၼ်ႈ။ ၼၢင်းၽီဢၼ်ယူႇပႃႈတႂ်ႈ ပႂ်ႉၵဵပ်းႁေသွႆႈ ဢဝ်မႃးသၢင်ႈ။ ယူႇႁိုင်ၼၼ်ႉ ၸူဝ်ႈၵႅပ်ႉၼိုင်ႈၵူၺ်း ၼၢင်းၽီဢၼ်မီးၼိူဝ်တူၼ်ႈမႆႉ ပိတ်းမွၵ်ႇယူႇၸိူဝ်းၼၼ်ႉ မိူဝ်ႈၶဝ်မီးၼိူဝ်တူၼ်ႈမႆႉၼၼ်ႉတႄႉ ႁွင်ႉႁွင်ႉ ၶူဝ်ၶူဝ် ယွၵ်ႇယွၵ်ႇ ယဝ်ႉယဝ်ႉ ပျေႃႇပျေႃႇ မူၼ်ႈမူၼ်ႈ သိူဝ်းသိူဝ်း ႁဵတ်းဢူၺ်ႁဵတ်းၵႂၢမ်း။ ၸူဝ်ႈၵႅပ်ႉၼိုင်ႈ တၼ်းႁိုင်တၼ်းၼၢၼ်းဝႃႈ တၼ်းၼၢၼ်း သဵင်ၶဝ်ယဵၼ်ၵႂႃႇပႅတ်ႈမူတ်း။ ၼၢင်းၽီၸိူဝ်းၼၼ်ႉ မီးၼိူဝ်တူၼ်ႈမႆႉၸိူဝ်းၼၼ်ႉ သဵင်ၶဝ်ယဵၼ် ယဵၼ်ႁေယဝ်ႉ ႁၢႆလၢႆၵႂႃႇမူတ်း။ ၵမ်းၼႆႉ ၼၢင်းၽီဢၼ်ယူႇပႃႈတႂ်ႈႁေ ၵႃႈတႂ်ႈၼိူဝ်လိၼ်ၼႆႉႁေလႄႈ ပႂ်ႉၵဵပ်းဢဝ်မွၵ်ႇၼၼ်ႉ မႃးသွႆႈသေ ၸႂ်ႉၶဝ်ဢဝ်မွၵ်ႇ ပိုတ်ႉလူင်းမႃး သူင်ႇလူင်းမႃးၼႆ ပဵၼ်ဢၼ်မီးၼႆၼႆႉ ႁွင်ႉၼၵ်းႁွင်ႉထၢင်ႇၼၵ်း ဢမ်ႇႁၼ်မွၵ်ႇလူင်းမႃးႁေလူင် သဵင်ၶဝ်ၵေႃႈယဵၼ်ဝႆႉ။ တူၺ်းၶိုၼ်ႈၵႂႃႇၼိူဝ်တူၼ်ႈမွၵ်ႇၸိူဝ်းၼၼ်ႉၼႆၵေႃႈ ဢမ်ႇႁၼ်ႁေၵေႃႈယဝ်ႉ ၼၢင်းၽီ 500 ၸိူဝ်းၼႆႉ။ ၵမ်းၼႆႉၼႆႉ ၼၢင်းၽီဢၼ်ယူႇၵႃႈတႂ်ႈ ပႂ်ႉၵဵပ်းမွၵ်ႇၸိူဝ်းၼႆႉ တူၵ်းၸႂ် ၼၢင်းၽီၸိူဝ်းၼႆႉ ၵႂႃႇလႂ် ၸူဝ်ႈၵႅပ်ႉၵေႃႈႁၢႆၵႂႃႇ။ ဢွၼ်ၵၼ်ႁႃၵေႃႈမႃး ၸင်ႇမႃးလၢတ်ႈၶုၼ်ၽီတုပျႃႇမႃႇ။ ၶုၼ်ၽီတုပျႃႇမႃႇ ၸင်ႇတူၺ်း ၶဝ်ၵႂႃႇၵႃႈလႂ်မီးၵႃႈလႂ် ႁႃ ၼႅတ်ႈႁႃ ႁႃၵႂႃႇၵႃႈလႂ် မိူင်းၽီႁူၵ်းၽုင်ႇ ၼႂ်းမိူင်းၽီႁူၵ်းၽုင်ႇၼႆႉ ဢမ်ႇႁၼ်ႁေတီႈ။ တူၺ်းမႃးမိူင်းၵူၼ်းၼႆႉၵေႃႈ ဢဝ်မၢၵ်ႇတႃၽီ တူၺ်းမႃးမိူင်းၵူၼ်းၼႆႉၵေႃႈ ဢမ်ႇႁၼ်။ ၼၢင်းၽီ 500 ၼႆႉ ၵႂႃႇမိူင်းလႂ် မိူင်းၽီႁူၵ်းၽုင်ႇၵေႃႈဢမ်ႇမီး ၼႂ်းမိူင်းၵူၼ်းၵေႃႈဢမ်ႇမီး။ ဢဝ်မၢၵ်ႇတႃၽီ တူၺ်းၵႂႃႇတူၺ်းမႃးၵေႃႈ ႁၼ်မီးၵႃႈလႂ် မီးယူႇမိူင်းငရၢႆး တင်း 500 ၵေႃႉ မိူဝ်းမီးယူႇမိူင်းငရၢႆး ၽႅဝ်ၵႂႃႇမိူင်းငရၢႆး ပိူၼ်ႈမတ်ႉ ပိူၼ်ႈလႅင် ပိူၼ်ႈပေႃႉ ပိူၼ်ႈထုပ်ႉ ၽႂ်တေႁူႉ ဢပႄႇငရၢႆးၼႆႉ ၸင်ႇတေၵႂႃႇၶျၢမ်းသႃႇၵႂႃႇၸႂ်ႈ။ ၵႂႃႇႁၼ်ၸိူင်ႉၼၼ်ႁေယဝ်ႉၼႆ ၶုၼ်ၽီတုပျႃႇမႃႇၼႆႉ တူၵ်းၸႂ်။ တူၵ်းၸႂ်ႁဵတ်းသင်ၼေႃႈၼႆ ၼၢင်းၽီၸိူဝ်းၼႆႉ ၵိုင်ႉၵၢင်ႉ သမ်ႉပေႃးၽႅဝ်ၵႂႃႇမိူင်းငရၢႆးၼႆ မၼ်းၶိုၼ်းမႃးဢဝ်ၺၢၼ်ႇမၼ်း ၶိုၼ်းမႃးဝူၼ်ႉ ဢဝ်မၢၵ်ႇတႃၽီၶဝ် ၶိုၼ်းမႃးဝူၼ်ႉတူၺ်း ဢတိတ်ႈၵႃႇလ ၸၢတ်ႈဝၼ်း ၸၢတ်ႈၵွၼ်ႇဝၼ်းလင်ၶဝ် ဢေႃႈ ၶဝ်လႆႈႁူမ်ႈၵၼ်ႁဵတ်းၵၢၼ်ဢၵုသူဝ်ႇ ယိင်ႈမဵဝ်းယိင်ႈမဵဝ်း ၸင်ႇဝႃႈ တူၵ်းငရၢႆးၵေႃႈ တူၵ်းႁူမ်ႈၵၼ်၊ တူၵ်းငရၢႆးၵေႃႈ တူၵ်းႁူမ်ႈၵၼ် တင်း 500 ၼၢင်း 500။ ၵမ်းၼႆႉ ၶုၼ်ၽီတုပျႃႇမႃႇ သမ်ႉမႃးဝူၼ်ႉထႅင်ႈ ဢၼ်ၵိုတ်းၵျၢၼ်ႇဝႆႉ ၼၢင်း 500 ၸိူဝ်းၼႆႉလႃႇ တေပဵၼ်ဢီသင် ၶိုၼ်းဢဝ်ၺၢၼ်ႇမၼ်းဝူၼ်ႉဝႃႈၼႆ။ ပေႃးထိုင်မႃးထႅင်ႈ 7 ဝၼ်းဝႃႈၼႆ တင်းၶုၼ်ၽီတုပျႃႇမႃႇသေ တင်းၼၢင်း 500 ဢၼ်ၵိုတ်းၼႆႉသေၵေႃႈ တေလႆႈၵႂႃႇဢပႄႇငရၢႆးယဝ်ႉ၊ တေလႆႈၵႂႃႇဢပႄႇငရၢႆးယဝ်ႉ။ ႁဵတ်းသင်ၶဝ်ၸင်ႇလႆႈၵႂႃႇဢပႄႇငရၢႆးလႃႇ သမ်ႉပေႃးပဵၼ်ၽီယဝ်ႉ။ မႃးပဵၼ်ၽီၵေႃႈ ဢိင်ပိုင်ႈၼိူဝ် ၵုင်ႇမုၼ်တႃႇၼသီႇလဝႃႈၵူၺ်း၊ ၶၢမ်ႇပႄႇလႆႈတိၵ်းတိၵ်း၊ ၶၢမ်ႇပႄႇလႆႈသင်၊ ၶၢမ်ႇပႄႇလႆႈတိၵ်းတိၵ်းၼၼ်ႉၼႃႇ။ ဢေႃႈ ပေႃးဢမ်ႇပႄႇလႆႈတိၵ်းတိၵ်း တၢႆၵႂႃႇပဵၼ်ၽီၵေႃႈ ဢမ်ႇတမ်းၸႂ်ၼႃႇ၊ ပွင်ႇၸႂ်ႁႃႉ၊ ဢမ်ႇထၢင်ႇၸႅင်ႈႁႃႉ။ ၶဝ်ၼႆႉၼႆၵေႃႈ ထႅင်ႈ 7 ဝၼ်းၵေႃႈ ယင်းတေလႆႈၵႂႃႇမိူင်းငရၢႆးယဝ်ႉ။ ၵမ်းၼႆႉ ၶုၼ်ၽီတုပျႃႇမႃႇၼႆႉ ၶီႈၶီႈငဝ်းငဝ်း ႁွင်ႉႁွင်ႉႁႆႈႁႆႈ ၵႂႃႇႁႃတွင်းပၢၼ်ႇၽီၶဝ် ယွၼ်းတၢင်းၸွႆႈထႅမ်ၽီ ၽုင်ၼိုင်ႈယဝ်ႉၽုင်ၼိုင်ႈ ၸွႆႈထႅမ်ပၼ်ဢိတ်းၼိုင်ႈ ၵူႇၺီႇပၼ်ဢိတ်းၼိုင်ႈ ၵႅတ်ႇၶႄပၼ်ဢိတ်းၼိုင်ႈ ပေႃးယူႇထႅင်ႈ 7 ဝၼ်း ပေႃးၼႆ တေလႆႈၵႂႃႇငရၢႆးယဝ်ႉ။ ႁၼ်ဢဝ် ဢၼ်တေလႆႈၵႂႃႇငရၢႆး ႁၼ်ဝႆႉယဝ်ႉ သေၶႃႈ ဢမ်ႇလိူဝ်လႆႈ တေလႆႈၵႂႃႇယဝ်ႉ။ ၵူႇၺီႇၸွႆႈထႅမ် ၵႂႃႇယွၼ်းၵူႇၺီႇၽႂ်ၵေႃႈဢမ်ႇလႆႈ၊ ၵႂႃႇယွၼ်းတၢင်းၸွႆႈထႅမ်ၽႂ်ၵေႃႈဢမ်ႇလႆႈ။ တေႃႇပေႃးၽႅဝ်ၵႂႃႇၶုၼ်သိၵျႃး၊ ၶုၼ်သိၵျႃးၵေႃႈ ဢမ်ႇၵႄႇသေလႆႈ ၸွႆႈထႅမ်လႆႈ၊ ၵမ်ႉၸၢင်ႈၸွႆႈထႅမ် ၵမ်ႉၸၢင်ႈၵူႇၺီႇ ဢပျတ်ႈၵႂႃႇတၢင်းၽိတ်းမၼ်း။ ၵူၺ်းၵႃႈ တေႃႈလဵဝ်ၼႆႉ ၼႂ်းမိူင်းၵူၼ်း ၼႂ်းမိူင်းၵူၼ်းၼႆႉ ၽြႃးပဵၼ်ၸဝ်ႈၵေႃးတမ ပွင်ႇပေႃႇတူႇမူႇ ပဵၼ်ၽြႃးမႃး။ ၽြႃးဢၼ်ဝႃႈၼၼ်ႉ မီးမဵတ်ႉတႃႇ ဢဵတ်းလူ ႁၵ်ႉႁႅင်းပႅင်းယႂ်ႇ ၼိူဝ်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၸင်ႇပဵၼ်ၽြႃး။ တႃႇတေၶျွတ်ႈဢဝ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ဢွၵ်ႇမူၼ်ႉပူၼ်ႉလွတ်ႈ သင်ႇသႃႇရဝတ်ႉတုၵ်ႉၶၼႆႉ ၽြႃးပဵၼ်ၸဝ်ႈၼႆႉ မႃးၶျွတ်ႈၽီၶျွတ်ႈၵူၼ်း။ ၵူၼ်းဢၼ်တေတုၵ်ႉၶၼၼ်ႉ ယႃႇပေႁႂ်ႈတုၵ်ႉၶပူၼ်ႉ ၽြႃးပဵၼ်ၸဝ်ႈၼႆႉ မၼ်းၶျွတ်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ် ယူႇမၼ်းၸဝ်ႈ မီးမၼ်းၸဝ်ႈၵူၺ်းယဝ်ႉ ဢၼ်တေၵႄႇသေသူလႆႈ။ ပေႃးၵႄႇသေလႆႈၵေႃႈ ပေႃးၽြႃးပဵၼ်ၸဝ်ႈၵႄႇသေလႆႈၵေႃႈ မီးၽႂ် ဢၼ်တေၵႄႇသေလႆႈ မီးၽႂ်။ ၺႃးမိူဝ်ႈၽြႃးပဵၼ်ၸဝ်ႈ ပွင်ႇပေႃႇတေႃႇပဵၼ်ၽြႃး ၵမ်းၼႆႉ ၶုၼ်ၽီတုပျႃႇမႃႇၵေႃႈ ႁွင်ႉဢဝ်ၼၢင်းမၼ်း 500 ၵၢင်ၶိုၼ်း တဵင်ႈၶိုၼ်းၸွမ်းၸွမ်း လူင်းၸူးၽြႃးပဵၼ်ၸဝ်ႈ လူင်းမိုဝ်းၸူးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ ပေႃးလူဝ်ႇၶျွတ်ႈသတ်ႉတဝႃႇပေႃးၼႆ ဢၶိင်ႇမႆႈယူႇ ၵူႈၶိင်ႇ ၽြႃးပဵၼ်ၸဝ်ႈ ဢမ်ႇဝႆႉဝႃႈ လွင်ႈသုၼ်ႇတူဝ်ၸဝ်ႈၵဝ်ႇ ၸိူင်ႉၼၼ်ၸိူင်ႉၼႆ ဢမ်ႇတူဝ်ႈဢမ်ႇတၼ်း ဢၼ်ၼႆႉႁဵတ်းၵေႃႈ ပေႃးတၢင်ႇၶျွတ်ႈလႆႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၼႆႉ တိုၼ်းတၼ်းၵူႈၶိင်ႇ။ ၼႆႉ တဵင်ႈၶိုၼ်းလူင်းၼႆႉ ၶုၼ်ၽီတုပျႃႇမႃႇ လူင်းမႃးယဝ်ႉၼႆႉ ၽြႃးပဵၼ်ၸဝ်ႈႁူႉ ၽြႃးပဵၼ်ၸဝ်ႈၼင်ႈႁေပႂ်ႉ ၶုၼ်ၽီတုပျႃႇမႃႇၶဝ် တင်းၼၢင်း 500 လူင်းမႃးၵေႃႈ လႆႈမႃးထူပ်းၺႃးၽြႃးပဵၼ်ၸဝ်ႈ ဢဝ်ဢူတူဝ်ငဝ်းတူဝ်လႅင်းထွင်ႇ မုင်ႈႁၼ်ၽြႃးပဵၼ်ၸဝ်ႈႁေ ဢွၼ်ၵၼ်မႃးၼပ်ႉယမ်ၽြႃးပဵၼ်ၸဝ်ႈ ၶုပ်ႉၶဝ်ႇလႄႈဝႆႈၽြႃးပဵၼ်ၸဝ်ႈ မႃးတၢင်ႇလဝ်ႈလၢတ်ႈၼႄၽြႃးပဵၼ်ၸဝ်ႈ ဢၵျွင်းလွင်ႈတၢင်းၶဝ်ပဵၼ်မႃးၸိူဝ်းၼၼ်ႉ။ ပေႃးလူႇထႅင်ႈ 7 ဝၼ်းၸိုင် ၶုၼ်ၽီတုပျႃႇမႃႇၼႆႉ ၼၢင်း 500 ၸိူဝ်းၼႆႉၵေႃႈ တေလႆႈၵႂႃႇဢပႄႇငရၢႆးယဝ်ႉ ပဵၼ်ၼမ်ႉႁူၼမ်ႉတႃ ၶီႈၶီႈငဝ်ငဝ် မႃးယွၼ်းတွင်းပၢၼ်ႇ မႃးယွၼ်းတၢင်းၸွႆႈထႅမ်ၽြႃးပဵၼ်ၸဝ်ႈ။ မႃးယွၼ်းတၢင်းၸွႆႈထႅမ်ၽြႃးပဵၼ်ၸဝ်ႈၼႆၵေႃႈ ၽြႃးပဵၼ်ၸဝ်ႈတေႁိုဝ် ၶဝ်ၵေႃႈ ၵၢမ်ႇလီမုၼ်လီၵုသူဝ်ႇလီ လႆႈထူပ်းၺႃးၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၵေႃႈ ဢဝ်တြႃးဝႆႉ ဢဝ်တြႃးႁႂ်ႈလႆႈႁေႃးဝႆႉ။ မိူဝ်ႈဢၼ်ၽြႃးပဵၼ်ၸဝ်ႈ တိုၵ်ႉႁေႃးယူႇတြႃးၼၼ်ႉၼႆၵေႃႈ ဢဝ်သဵတ်ႈၸႃႇတြႃးႁေႃးၼႆ ၵွပ်ႈပိူဝ်ႈၺၢၼ်ႇၵေႃႈပဵၼ်ၺၢၼ်ႇၽီ လႅတ်းၸဵဝ်းပွင်ႇၸဵဝ်းလႅင်း။ ပေႃးႁေႃးပၼ်ယဝ်ႉ ဝႃႈၼႆၵေႃႈ ၶုၼ်ၽီတုပျႃႇမႃႇၶဝ်ၸိူဝ်းၼႆႉ ၽြႃးပဵၼ်ၸဝ်ႈႁေႃးၼႆႉ ၶၼ်ႇထႃႇႁႃႈပႃး ပဵၼ်ၼႆ ယုၵ်ႉၼၢမ်ႇတြႃး ပဵၼ်ၸိူင်ႉၼႆ ၸိူင်ႉၼင်ႇႁေႃးပၼ်ယေႃးၵီႇၶဝ်ၸိူဝ်းၼႆႉၵူၺ်းၼေႃႈ။ ၽြႃးပဵၼ်ၸဝ်ႈႁေႃးဝႆႉ ၵွပ်ႈပိူဝ်ႈၺၢၼ်ႇၽီဢၼ်ဝႃႈၼၼ်ႉ မၼ်းလႅတ်းလႅင်ႇၽႂ်းၽၢႆ ႁူႉပွင်ႇၸႅင်ႈမႃးၵမ်းလဵဝ်။ သၵ်ႉၵႃႇယတိတ်ႉထိ ပဵၼ်ဢီႈသင်၊ ဥၵ်ႉသေႇတတိတ်ႉထိ ပဵၼ်ဢီႈသင်၊ တတတ်ႉတတိတ်ႉထိ ပဵၼ်ဢီႈသင်၊ တေလႆႈႁိုဝ်ပႄႇ ၼင်ႈထွမ်ႇတြႃးသေ ပႄႇတိတ်ႉထိ၊ ၸူဝ်ႈၼင်ႈထွမ်ႇတြႃးၵူၺ်း ပႄႇလႆႈတိတ်ႉထိၵႂႃႇ။ ပေႃးပႄႇလႆႈတိတ်ႉထိၵေႃႈ သေႃးတႃႇပတ်ႉတိမႅတ်ႉ သေႃးတႃႇပတ်ႉတိၽူဝ်ႇ သေႃးတႃႇပၼ်ႇပုၵ်ႉၵူဝ်ႇ ပဵၼ်ၵႂႃႇၵႃႈၼၼ်ႉ။ ပဵၼ်သေႃးတႃႇပၼ်ႇၵႂႃႇ မိူဝ်ႈၼင်ႈထွမ်ႇတြႃးၵမ်းလဵဝ်။ မၼ်းၸင်ႇလႆႈဝႃႈ လႆႈၵျၢင်ႉတၢင်းႁိုင်ၸႂ် ၸင်ႇဝႃႈ ထူပ်းၺႃးတူဝ်ၵူဝ်တႅင်ႇတေႃႇၽြႃးပဵၼ်ၸဝ်ႈၼႆႉ မၼ်းၽႂ်းၶၼ်ၸိူင်ႉၼၼ်။ ၵွပ်ႈပိူဝ်ႈၶဝ်ထူပ်းၺႃးတူဝ်ၵူဝ်တႅင်ႇတေႃႇၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈႁေႃးသဵတ်ႈၸႃႇတြႃးသေလႄႈ ပႄႇလႆႈတိတ်ႉထိသေ သေႃးတႃႇပၼ်ႇတီႈၵႂႃႇၵႃႈၼၼ်ႉ ပေႃးၼႆၵေႃႈ ၽဝဢၼ်ၶဝ်လူဝ်ႇၵႂႃႇၶၢမ်ႇ ဢပႄႇငရၢႆးၼၼ်ႉၼႆၵေႃႈ ဢမ်ႇလႆႈၵႂႃႇသေယဝ်ႉ ၵႂႃႇဢမ်ႇၵႃး လုၵ်ႉဢဝ်ၽဝ သေႃးတႃႇပတ်ႉတိမႅတ်ႉ သေႃးတႃႇပတ်ႉတိၽူဝ်ႇ ၶဝ်ပဵၼ်ၽီသေႃးတႃႇပၼ်ႇၼေႃႈ ပေႃးၼႆ လႆႈၶိုၼ်ႈသၢင်ႈၽုမ်ႇ ၽဝၽီၶဝ်ၼၼ်ႉ လႆႈၶိုၼ်ႈတူဝ်းၶိုၼ်ႈၵႂႃႇထႅင်ႈၽုမ်ႇၼိုင်ႈၵႂႃႇ၊ တူဝ်းၶိုၼ်ႈထႅင်ႈၵႂႃႇၽုမ်ႇၼိုင်ႈ။ ၸင်ႇဝႃႈ ၽဝၶဝ်တၢၼ်ႇလႆႈလူႉတူၵ်း ဢပႄႇငရၢႆး လီလီငၢမ်းငၢမ်းယဝ်ႉ ၵွပ်ႈပိူဝ်ႈထူပ်းၺႃးၽြႃးပဵၼ်ၸဝ်ႈႁေလႄႈ ပႄႇလႆႈတိတ်ႉထိ၊ ပႄႇလႆႈတိတ်ႉထိႁေလႄႈ ဢမ်ႇလႆႈၵႂႃႇငရၢႆးၵူၺ်း။ ဢေႃႈ ပဵၼ်ၽီယူႇၵေႃႈ ပေႃးဢမ်ႇပႄႇလႆႈတိတ်ႉထိ ပေႃးၼႆၸိုင် ၵုသူဝ်ႇတၢင်းလီၽီၼၼ်ႉ သုတ်းသဵင်ႈယဝ်ႉ ပေႃးၼႆ တေလႆႈၵႂႃႇငရၢႆးယူႇဢမၢၼ်ႇ ၼႂ်းတြႃးၼႆႉဝႃႈ ထၢင်ႇသဵင်ႈႁႃႉ။ ၵွပ်ႈပိူဝ်ႈၸိူင်ႉၼႆၼႆႉ ႁဝ်းၼႆႉ ပႆႇမိူဝ်းပဵၼ်ၽီၵွၼ်ႇၼေႃႈ၊ ပႆႇမိူဝ်းပဵၼ်ၽီၵွၼ်ႇၼႆႉ ႁဝ်းတိုၵ်ႉပဵၼ်ၵူၼ်း ယူႇၼႂ်းၽဝၸၢတ်ႈပၢၼ်ၵူၼ်းၼႆႉ၊ ၼႂ်းၽဝၸၢတ်ႈပၢၼ်ၵူၼ်းၼႆႉ မျၢတ်ႈႁႄပိူၼ်ႈ မျၢတ်ႈႁႄပိူၼ်ႈ။ ႁဵတ်းသင် ၼႂ်းၽဝၸၢတ်ႈပၢၼ်ၵူၼ်း မျၢတ်ႈႁႄပိူၼ်ႈ။ ၽီၼႆႉၵေႃႈ ပဵၼ်ၽြႃးႁႄၵေႃႈ ၸၢင်ႈပဵၼ်ၼႆ။ ယႃႇပေဝႃႈတေပဵၼ်ၽြႃး ၽီမႃးၼုင်ႈသၢင်ႇၵၢၼ်းၼႆၵေႃႈ ဢမ်ႇလႆႈ။ ၶႃႈမီးဢၶႂၢင်ႉတၢၼ်ႇၼုင်ႈသၢင်ႇၵၢၼ်း ႁဵတ်းရႁၢၼ်းၸဝ်ႈသၢင်ႇ သႃႇမၼေႇႁဝ်းၵေႃႈ ဢမ်ႇမီး။ ၶဝ်ၵေႃႈ သၢင်ႈၵုသူဝ်ႇတၢင်းလီၶဝ်ဝႆႉ။ တၢၼ်ႇတေမႃးထမ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၽီၼႆႉ မီးဢၶႂၢင်ႉ။ ၵူၼ်းႁဝ်းၼႆႉ ႁဝ်းမီးဢၶႂၢင်ႉ။ ၸင်ႇဝႃႈ ႁဝ်းမႃးပဵၼ်ၵူၼ်းၼႆႉ မၼုတ်ႉတတ တုလပ ၽြႃးပဵၼ်ၸဝ်ႈႁေႃးဝႆႉ တုလပတြႃးႁႃႈပႃးၼႆႉ ၽဝၵူၼ်းၼႆႉ မျၢတ်ႈသေပိူၼ်ႈ။ မၼ်းႁဵတ်းသင် ၶႂ်ႈႁဵတ်းၵၢၼ်လီၵုသူဝ်ႇၵေႃႈ ႁဵတ်းၼႂ်းၽဝၸၢတ်ႈပၢၼ်ၵူၼ်းဝႆႉ။ ၶႂ်ႈၵႂႃႇငရၢႆးၼႆၵေႃႈ ႁဵတ်းဢဝ်မိူင်းၵူၼ်း၊ ၶႂ်ႈၵႂႃႇမိူင်းၽီၵေႃႈ ၶႂ်ႈႁဵတ်းဢဝ်မိူင်းၵူၼ်း၊ ၶႂ်ႈၵႂႃႇမိူင်းသၢင်ၵေႃႈ ႁဵတ်းဢဝ်မိူင်းၵူၼ်း၊ ၶႂ်ႈၵႂႃႇၼိပ်ႉပၢၼ်ႇၵေႃႈ ၵျၢင်ႉဢဝ်မိူင်းၵူၼ်း။ မိူင်းၵူၼ်းၼႆႉ မျၢတ်ႈႁႄပိူၼ်ႈ မျၢတ်ႈႁႄပိူၼ်ႈ။ ပိၵ်ႉသမ်ႉဝႃႈ မၼ်းတုၵ်ႉၶ ယၢပ်ႇယၢၵ်ႈၶၢၼ်ၸႂ်ၼႆၵေႃႈ မၼ်းမျၢတ်ႈႁႄပိူၼ်ႈ၊ မၼ်းႁဵတ်းလႆႈလႄႈ။ ပပိစိတတုလပ ႁဵတ်းသၢင်ႈႁဵတ်းသၢင်ႈ ဢၼ်ဝႃႈ လိူဝ်ႁႄမိူင်းၵူၼ်းၼႆႉ ဢမ်ႇႁဵတ်းလႆႈ။ လိူဝ်ႁႄၵူၼ်းၼႆႉ ဢမ်ႇႁဵတ်းလႆႈ၊ ၽီသၢင်ၵေႃႈ ဢမ်ႇႁဵတ်းလႆႈ၊ သၢင်ၵေႃႈ ဢမ်ႇမႃးႁဵတ်းလႆႈ။ ၸင်ႇဝႃႈ ၽဝၸၢတ်ႈပၢၼ်ၵူၼ်းၼႆႉၼႆႉ ႁဝ်းယူႇၼႂ်းၽဝၸၢတ်ႈပၢၼ်ၵူၼ်းၼႆႉ လီလီ ႁဵတ်းၵၢၼ်လီၵုသူဝ်ႇယဝ်ႉၼႆ ႁဝ်းသူင်ႇသမ်ႉလူင်တူဝ်လိုမ်းၶိင်း ယူႇမဝ်ၵိၼ်မၢင်ႁေ ၵုမ်ႇႁဵတ်းၵၢၼ်မိူၵ်ႈၵၢၼ်လိူင်ႇၵၢၼ်ဢၵုသူဝ်ႇလူဝ်ႇဝႃႈၼႆၼႆႉ ႁမ်ႉႁူႉတူဝ်ႁဝ်း ႁမ်ႉႁူႉၵႃႈၶၼ်တၢၼ်ႇၽူဝ်း ၽဝၸၢတ်ႈပၢၼ်ၵူၼ်းႁဝ်း။ လိူဝ်ႁႄၵူၼ်းၼႆႉ ႁဵတ်းလႆႈ သင်ႇၶႃႇရႁၢၼ်း မိူဝ်ႈလႂ်ပဵၼ်ၵူၼ်းမႃး ၸင်ႇတေပဵၼ် ႁဵတ်းလႆႈသင်ႇၶႃႇရႁၢၼ်း။ ၵမ်းၼႆႉၼႆႉ ပဵၼ်ၽြႃးမႃးၼႆႉ ၽြႃးၵူၺ်းၼႃႇ ဢၼ်ၵူၼ်းၵူၺ်းၼႃႇ ဢၼ်ပဵၼ်ၽြႃး ၸင်ႇၽီပဵၼ်ၽြႃးၵေႃႈဢမ်ႇၸႂ်ႈ။ သင်ပီပဵၼ်ၽြႃး ၽီမႃးပဵၼ်ၽြႃး ပေႃးၼႆတႄႉ ႁဝ်းတေလႆႈၺႃးၵႂႃႇ တြႃးတေႃႇမၼ်းၸဝ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼႆၼႆႉ ၽဝၸၢတ်ႈပၢၼ်ၵူၼ်းၼႆႉ မၼ်းမီးၵႃႈၶၼ်တၢၼ်ႇၽူဝ်းတႄႉတႄႉ ပေႃးႁဝ်းမေႃဢဝ် ပေႃးႁဝ်းမေႃယူႇမေႃၵိၼ် ပေႃးႁဝ်းဢမ်ႇဝႆႉၵႃႈၶၼ်ၼၼ်ႉ ပေႃးၼႆၵေႃႈ ပဵၼ်ၵူၼ်းၵေႃႈ ပဵၼ်ၵူၼ်းပႅတ်ႈလႆႈ၊ ၵိူတ်ႇၵေႃႈ ၵိူတ်ႇမူၵိူတ်ႇမႃ တၢႆၵေႃႈ တၢႆမူတၢႆမႃၵႂႃႇ ႁဵတ်းၼႆၵေႃႈ ၸွင်ႇတေပဵၼ်သင်ႁၼ်ႁူႉ။ ပေႃးၼႆ ၵႃႈၶၼ်ႁဝ်းၼၼ်ႉ သုမ်းမႃး။ ၵွပ်ႈပိူဝ်ႈၸိူင်ႉၼႆ ၶႂ်ႈႁူႉၵႃႈၶၼ် ၽဝၸၢတ်ႈပၢၼ် တၢၼ်ႇၽူဝ်းၵူၼ်း ႁဝ်းမႃးပဵၼ်ၵူၼ်းယိင်ႈၸၢတ်ႈၼႆႉ မၼ်းမျၢတ်ႈၵႃႈႁိုဝ်ၼႆ သင်ဝႃႈ ၼႂ်းၸၢတ်ႈပၢၼ်ၵူၼ်းၼႆႉ ႁဝ်းၺႃးသြႃႇသမႃးလီ ထမ်ႇမမိတ်ႈသူၺ်ႇလီသေလႄႈ လႆႈထွမ်ႇလႆႈငိၼ်း လႆႈႁူႉလႆႈႁၼ် လႆႈၵျၢင်ႉလႆႈၵမ်ဝႃႈလႄႈ ၽဝဢွၼ်ႇႁဝ်း ဢမ်ႇလႆႈသုမ်း။ ႁဝ်းမႃးပဵၼ်ၵူၼ်းႁေယဝ်ႉ သြႃႇသမႃးလီၵေႃႈဢမ်ႇမီး သဵတ်ႈၸႃႇတြႃးၵေႃႈဢမ်ႇလႆႈထွမ်ႇ လွင်ႈၵျၢင်ႉတၢင်းၵမ်ၵေႃႈဢမ်ႇမီး ပေႃးပဵၼ်ၵူၼ်းၵေႃႈဢမ်ႇသုမ်းႁႃႉ။ ပဵၼ်ၵူၼ်းဝႃႈ ပဵၼ်ၵူၼ်းလၢႆလၢႆသုမ်းပႅတ်ႈယဝ်ႉ။ ဢၵျွင်းဝႃႈ ပေႃးတေတၢႆမႃး တေၵႂႃႇတၢင်းလႂ်လႄႈႁူႉ တေၵႂႃႇပဵၼ်ဢီႈသင်ႁဝ်းလႄႈႁူႉ။ ၸမ်တေတၢႆမႃး ဢႃႇယုၸမ်တေပေႃႇဝႃႈၼႆ ၸမ်တေတၢႆမႃး ၸမ်တေမႄးလႆႈ မႄးလႆႈယဝ်ႉ။ ၸင်ႇဝႃႈ ယေႃးၵီႇၶဝ် ၸဵၼ်းၸႃးၼႆႉ ၵၢၼ်လီၵုသူဝ်ႇၼႆႉ ၸမ်တေတၢႆ ၸမ်တေႁဵတ်းႁႃႉ လူဝ်ႇႁဵတ်းဝႆႉၵႆ တဵမ်ၵႆႁႃႉ။ ထဝ်ႈမႃး ၸမ်တေႁဵတ်းႁႃႉ လူဝ်ႇႁဵတ်းဝႆႉတဵမ်မိူဝ်ႈၼုမ်ႇႁႃႉ။ ႁဵတ်းသင်မိူဝ်ႈၼုမ်ႇၼႆ ၵူၼ်းၼုမ်ႇၼႆႉ ႁူလီ တႃလီ ၺၢၼ်ႇလီ ႁႅင်းတူဝ် ႁႅင်းၸႂ် ႁႅင်းၺၢၼ်ႇ ဢမ်ႇတဵမ်ထူၼ်ႈၼႃႇ။ ထဝ်ႈမႃးၼႆႉ တႃၵေႃႈဢမ်ႇလီ ႁူၵေႃႈဢမ်ႇလီ ႁႅင်းတူဝ်ၵေႃႈဢမ်ႇမီး ႁႅင်းၸႂ်ၵေႃႈဢမ်ႇမီး ႁႅင်းၺၢၼ်ႇၵေႃႈဢမ်ႇမီး။ ၵမ်းၼၼ်ႉၼႃႇ ၸင်ႇတေမႃးႁႃဝႃႈ ယၢပ်ႇႁႃႉ။ ထဝ်ႈမႃးတေသွၼ်ယဵပ်ႉၸၢၵ်ႈဝႃႈ ထဝ်ႈမႃးသွၼ်ယဵပ်ႉၶူဝ်းဝႃႈ သုၼ်ၶဵမ်ပေႃးဢမ်ႇလႆႈ ယၢင်ႇၼၼ် တေသွၼ်ယဵပ်ႉၶူဝ်းလႃႈ ပဵၼ်ၸိူင်ႉၼၼ်ၼႃႇ။ ယႃႇပေငိူဝ်ႈ ဢၼ်ပိူၼ်ႈဝႃႈ ငဝ်ႈမူၺ်ႉထိုဝ်ႈၼေႃႈ ယႃႇပေႁဵတ်းၼႃႇ။ ထဝ်ႈမႃး ၸင်ႇတေႁႃႁဵတ်းၼႆႉ ၸင်ႇတေလႆႈႁိုဝ်။ မၼ်းႁႃယၢပ်ႇတႄႉတႄႉ မၼ်းဢဝ်ယၢပ်ႇတႄႉတႄႉ။ မိူၼ်ၼင်ႇဢၼ်ထဝ်ႈၸိူဝ်းၼႆႉၼႆၵေႃႈ ၶမ်ပႆႇတၢႆႁေလႄႈ ၶႂ်ႈလႆႈထွမ်ႇလႆႈငိၼ်း လႆႈႁူႉလႆႈႁၼ်ၵႂႃႇၵႃႈၼႆႉၵေႃႈ ၶဝ်ၶတ်းၸႂ်ၵေႃႈ ပေႃးၶတ်းၸႂ်ၵေႃႈ ဢမ်ႇလႆႈႁႃႉ။ ပေႃးၶတ်းၸႂ်ၵေႃႈ တေႃႈလႆႈၵူၺ်း။ ပေႃးတေဝူၼ်ႉတၢင်းထဝ်ႈလႄႈ ပေႃးၼႆၵေႃႈ တူၺ်းလူ တၢင်းၵႂႃႇႁဝ်း ၸၢင်ႈလီႁိုဝ် လီယဝ်ႉ။ ၸင်ႇဝႃႈ ဢမ်ႇသင်ၼႆၵေႃႈ မေႃပႄႇတိတ်ႉထိသေလႄႈ တၢႆၵူၺ်းၵေႃႈ ၽဝႁဝ်းၼႆႉ ၸၢင်ႈသုမ်းႁိုဝ် သုမ်းယဝ်ႉ။ ၸင်ႇဝႃႈ ႁႂ်ႈမေႃပႄႇတိတ်ႉထိၼႆႉ ဢၼ်ၶိင်းၶဝ်ၼၢႆးၶဝ် ဢႃႇယုဢသၢၵ်ႈယိုၼ်းယၢဝ်း ၸိူင်ႉသူၸိူင်ႉႁဝ်းၸိူင်ႉၼႆ ပေႃးႁဝ်းႁူႉဝႆႉတဵမ်လဵၵ်ႉ တဵမ်ၼုမ်ႇတဵမ်ၵမ် ပေႃးၼႆ ထဝ်ႈမႃး ထဝ်ႈယဝ်ႉၸင်ႇမႃးႁႃ ပေႃးၼႆ မၼ်းၶၢၼ်ၸႂ်။ ၵူၺ်းၶၢၼ်ၸႂ်ၼႆႉ ႁဝ်းၵိူတ်ႇထူပ်းထူပ်းၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ယႃႇပေႁႂ်ႈႁဝ်းသုမ်း ၽဝႁဝ်း ဢၼ်ႁဝ်းၵိူတ်ႇထူပ်းထူပ်းၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈ မၢတ်ႈလႆႈၵႃႈႁိုဝ် တွင်းလႆႈၵႃႈႁိုဝ်ၼႆၵေႃႈ ႁဝ်းၵေႃႈမၢတ်ႈလႆႈတွင်း ဢၼ်လမ်ႇလွင်ႈ ဢၼ်ဢယေးယႂ်ႇမၼ်း မိူၼ်ၼင်ႇဝႃႈ ႁႂ်ႈမေႃပႄႇတိတ်ႉထိ။ တေႁႂ်ႈႁဝ်းမေႃပႄႇတိတ်ႉထိ သွၼ်ႁႂ်ႈႁူႉၸၵ်း ၶၼ်ႇထႃႇႁႃႈပႃး ပဵၼ်ဢီႈသင် ၸင်ႇတွင်း၊ ယုၵ်ႉၼၢမ်ႇတြႃး ပဵၼ်ဢီႈသင် ၸင်ႇတွင်း။ ပေႃးတွင်းၶႃႈၼႆႉၼိုင်ႈ ပေႃးၼႆ ဢေႃႈ ဢမ်ႇမီးၵဝ်မီးမႂ်း ဢမ်ႇမီးပုၵ်ႉၵူဝ်ႇ သတ်ႉတဝႃႇ ၽူႈယိင်းၵူၼ်းၸၢႆး ပေႃးၼႆ ၶႃႈၼႆႉၼိုင်ႈၼႆႉ ဢမ်ႇတွင်းလႆႈႁႃႉ၊ ဢမ်ႇပွင်ႇၸႂ်လႆႈႁႃႉ။ သမ်ႉၶိုၼ်းၸဵၼ်းၸႃးတူၺ်း ၶူဝ်းၶွင်ပၸ်ႉၸီး ဢုတ်ႉၸႃႇၸဝ်ႈၵဝ်ႇ ဢၼ်မီးယူႇၸိူဝ်းၼႆႉၼႆႉ ၶႂ်ႈပဵၼ်ဢီႈသင်ပဵၼ် ၸင်ႇၸႂ်ႈၶူဝ်းၵဝ်ႇ၊ ၸင်ႇၸႂ်ႈၶွင်ၵဝ်ႇ၊ ၸင်ႇၸႂ်ႈဢုတ်ႉၸႃႇၵဝ်ႇ။ တူဝ်ဢၼ်လႆႈယူႇတေႃႈလဵဝ်ၼႆႉ ၸင်ႇၸႂ်ႈတူဝ်ၵဝ်ႇ။ ၸင်ႇႁဝ်းပဵၼ် ၶူၼ်ႁူဝ်ႁဝ်းသဵၼ်ႈၼိုင်ႈ ၸင်ႇႁဝ်းပဵၼ် ပဵၼ်သင်။ ဢေႃႈ ပေႃးႁူႉၶႃႈၼႆႉ ပဵၼ်သင်ၼႆ ထဝ်ႈၼႆၵေႃႈ မၼ်းထဝ်ႈလၢႆဝႆႉ၊ ထဝ်ႈၼႆၵေႃႈ မၼ်းထဝ်ႈလၢႆ၊ မၼ်းႁူႉၸၵ်းဢေႃႈ ၶူၼ်ႁူဝ်ၵဝ်သဵၼ်ႈၵေႃႈ ၵဝ်ဢမ်ႇပဵၼ်။ ၵႃႈသင်ဝႃႈ ငိုၼ်းၶမ်း ဢုတ်ႉၸႃႇပၸ်ႉၸေးမူတ်း သမ်ႉတေၵႂႃႇဢဝ်ပဵၼ်ၸႂ်လူင် ဢုပႃႇတၢၼ်ႇလူင် ၶဵၼ်းပွတ်ႈ ငိုၼ်းၵဝ် ၶမ်းၵဝ် ဢုတ်ႉၸႃႇၵဝ် ပၸ်ႉၸေးၵဝ် ႁိူၼ်းၵဝ် ယေးၵဝ် လုၵ်ႈၵဝ် မေးၵဝ် ႁႄလႄႈ ဢဝ်ၸႂ်လူင်ၼၼ်ႉ ၵႂႃႇၶဵၼ်းပွတ်ႈႁႄလႄႈ တၢႆပေႃးၼႆ တၢႆၼႂ်းဢုပႃႇတၢၼ်ႇၼႃႇ။ ပေႃးၵႂႃႇၶဵၼ်းပွတ်ႈပေႃးၼႆ ပဵၼ်ဢုပႃႇတၢၼ်ႇလူင် ၸပ်းၸွႆးဝႆႉၼိူဝ်ၶူဝ်းၶွင် ဢုတ်ႉၸႃႇပၸ်ႉၸေးၸဝ်ႈၵဝ်ႇပေႃးၼႆၼႆ ၸႂ်ၸပ်းၸွႆးဝႆႉၵႃႈၼၼ်ႉသေလႄႈ တၢႆၼႆ ၸင်ႇတေ တိတ်ႉထိ ၸင်ႇတေပႄႇလႆႈ၊ ပႄႇလႆႈ ၸႂ်ၸပ်းၸွႆးၼိူဝ်ၶူဝ်းၶွင် ဢုတ်ႉၸႃႇပၸ်ႉၸေး ပေႃးမၼ်းၼႆၵေႃႈ လိူဝ်သေမၼ်းတၢႆပဵၼ်ပိၵ်ႉတႃႇ ၸင်ႇတၢႆပဵၼ်ႁၢင်ႈ ပေႃးမၼ်းၵႂႃႇငရၢႆးပဵၼ်မႃၼႃႇ ၸႃႉ။ ၵွပ်ႈပိူဝ်ႈၸိူင်ႉၼႆၼႆႉ ထဝ်ႈၼႆႉၵေႃႈ တေၺႃး ၺႃးမၼ်းမိူၼ်ၼင်ႇႁဝ်းဝႃႈ ဝႃႈဝႆႉၼႆႉ လူဝ်ႇလႆႈႁႃသြႃႇသမႃးလီ လူဝ်ႇလႆႈမီးမိတ်ႈသူၺ်ႇတူၺ်းၵေႃႉလီၼႆႉ သွၼ်ပၼ် ၼႄပၼ် လၢတ်ႈပၼ် ႁဝ်းလႆႈထွမ်ႇလႆႈငိၼ်း လႆႈႁူႉလႆႈႁၼ်။ ပေႃးႁူႉႁၼ်ယဝ်ႉ ဝႃႈၼႆ ႁဝ်းမေႃပႄႇ၊ ဢၼ်မေႃပႄႇၵေႃႈ ႁဝ်းမေႃပႄႇ၊ ဢၼ်လူဝ်ႇၵျၢင်ႉဢႃႈ ႁဝ်းမေႃၵျၢင်ႉ။ ပေႃးႁဵတ်းၸိူင်ႉၼၼ် ဝႃႈၼႆ ႁဝ်းၵိူတ်ႇမႃးပဵၼ်ၵူၼ်း ထူပ်းၺႃးသႃႇသၼႃႇၼႆၵေႃႈ ၸင်ႇသုမ်းၽဝႁဝ်း။ မၼ်းသုမ်း ၵွပ်ႈပိူဝ်ႈၸိူင်ႉၼၼ် ယႃႇပေႁႂ်ႈသုမ်း ၽဝၸၢတ်ႈပၢၼ်ၵူၼ်းဢွၼ်ႇႁဝ်းၼႆႉ ၶႂ်ႈၼုမ်ႇၼုမ်ႇ ၶႂ်ႈထဝ်ႈထဝ်ႈ လူဝ်ႇလႆႈၶတ်းၸႂ်ၽႂ်းၽႂ်း ၶႂ်ႈလူဝ်ႇလႆႈၶတ်းၸႂ်ၽႂ်းၽႂ်း။ ဢၼ်ၼုမ်ႇၼႆႉၵေႃႈ ယႃႇပေပႂ်ႉဝႃႈ ၵဝ်ပႆႇမီးလုၵ်ႈ ၵဝ်ပႆႇမီးလၢၼ် ၵဝ်ပႆႇမီးၸဝ်ႈ ၵဝ်ပႆႇမီးၽူဝ် ဢၼ်ၼၼ်ႉ သႅင်သင် ၼၼ်ႉၵၢၼ်လေႃးၵီႇ။ ဢၼ်ဢယေးယႂ်ႇၼႆႉ တႃႇပုၼ်ႈတူဝ်ၸဝ်ႈၵဝ်ႇ ယႃႇပေႁႂ်ႈလႆႈၵႂႃႇၺႃးလၢႆးၼႆႉ ၼႆႉဢယေးယႂ်ႇ။ ဢၵျွင်းဝႃႈ ၼုမ်ႇၼုမ်ႇတၢႆၼႆ ၸင်ႇႁဝ်းတေဝႃႈလႆႈ ၵၢပ်ႈႁၢႆႉၵၢပ်ႈလိူၵ်ႈ မိူၵ်ႈၵၢပ်ႈလိူင်ႇလူင် ပၢၼ်တေႃႈလဵဝ်ၼႆႉ ၵၢပ်ႈၶွႆႈငၢႆႈတၢႆၸဵဝ်းလူင်ၼႆႉ ၸင်ႇတမ်းၸႂ်။ ၵွပ်ႈပိူဝ်ႈတမ်းၸႂ်ၼၼ်ႉၼႆႉ ႁဝ်းမီးလႄႈတြႃး ဢဝ်လႄႈတြႃးႁဝ်းလႄႈ ပေႃးလႆႈဝႆႉတြႃး ၵႅမ်တူဝ်ႁဝ်းယဝ်ႉ မီးတီႈပိုင်ႈလီ တီႈဢိင်လီ တီႈဢႃးၵူဝ်းလႄႈယဝ်ႉ ပေႃးၼႆ ၶႂ်ႈတၢႆၸိူင်ႉႁိုဝ်တၢႆ မၼ်းထူးသင် ၸႂ်ႈ ႁမ်ႉလႆႈၵႂႃႇဢပျႅတ်ႈဢႃႇလႆႈၼႆႉ ၼၼ်ႉဢယေးယႂ်ႇ။ တၢႆၼႆႉ ဢယေးဢမ်ႇယႂ်ႇသေ တၢႆၼႆႉတႄႉ ဢယေးဢမ်ႇယႂ်ႇ တီႈၵႂႃႇၶိုၼ်းၵိူတ်ႇလူးၵူၺ်းလႃႈ။ ဢၼ်တီႈၵႂႃႇငရၢႆးၼၼ်ႉၼႆႉ ဢၼ်ဢယေးယႂ်ႇ။ ၵႂႃႇငရၢႆးဢဝ် ပေႃးၼႆ ၶိုၼ်းမႃးမိူင်းၵူၼ်းဢဝ် ပေႃးၼႆ သုမ်းမႃး။ ၵေႃႈသင်ဝႃႈ မိူင်းၽီမိူင်းၵူၼ်းၵေႃႈ ဢမ်ႇၵႂႃႇလႆႈယဝ်ႉၼႆ ၵိုင်ႇတၢင်းၽြႃးပဵၼ်ၸဝ်ႈဝႃႈ ၵူၼ်းတၢႆယိင်ႈသႅၼ်ၼႆႉၵေႃႈ ဢမ်ႇၵႂႃႇငရၢႆး ဢမ်ႇၵႂႃႇမိူင်းၽီ ပေႃးၼႆ ပႃးႁဝ်းၵႂႃႇႁႃႉ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေႁႂ်ႈလႆႈသုမ်းၽဝဢွၼ်ႇႁဝ်းၼၼ်ႉ ၶႂ်ႈၼုမ်ႇၼုမ်ႇ ၶႂ်ႈလဵၵ်ႉလဵၵ်ႉ ၶႂ်ႈယႂ်ႇယႂ်ႇ ပေႃးတင်းမေႃထွမ်ႇ မေႃမၢၼ်ႇ မေႃတွင်းၵျၢင်ႉ လႆႈၵမ်ၼႆႉ ၶတ်းၸႂ်ႁဝ်း ၸိၵ်းၶႅၼ်ႇတမ်းၸႂ်။ ၽြႃးပဵၼ်ၸဝ်ႈဝႃႈ မိူဝ်ႈလႂ်ဝႃႈ ႁဝ်းၸိၵ်းၶႅၼ်ႇတမ်းၸႂ် ဢမ်ႇလႆႈၵႂႃႇဢပႄႇငရၢႆးယဝ်ႉ သေႃးတႃႇပတ်ႉတိမႄႈ သေႃးတႃႇပတ်ႉတိၽူဝ်ႇ သေႃးတႃႇပၼ်ႇပုၵ်ႉၵူဝ်ႇ လႆႈယဝ်ႉၵေႃႈ လူဝ်ႇဢဝ်ၽူဝ်လၢႆၵေႃႉ ၶႂ်ႈလႆႈလၢႆၵေႃႉ ဢဝ်လႆႈယူႇ၊ ၶႂ်ႈလႆႈမေးလၢႆၵေႃႉ ဢဝ်လႆႈယူႇ၊ ၶႂ်ႈႁႃငိုၼ်းႁႃၶမ်းၸိူင်ႉႁိုဝ် ႁႃလႆႈယူႇ။ ပေႃးဢမ်ႇၵႂႃႇလႄႈ ၵႂႃႇၸူၼ်ပိူၼ်ႈဝႃႈယဝ်ႉဢႃႈ၊ ၶႂ်ႈပျေႃႇၸိူင်ႉႁိုဝ်ၵေႃႈပျေႃႇ။ ၵွပ်ႈပိူဝ်ႈႁဵတ်းသင် ၶႂ်ႈပျေႃႇၸိူင်ႉႁိုဝ်ပျေႃႇၼႆ ၸိၵ်းၶႅၼ်ႇတမ်းၸႂ် တၢႆမႃးၵေႃႈ ႁၢမ်ႈလႆႈၵႂႃႇဢပႄႇငရၢႆးဢႃႈ ပေႃးၼႆ လူဝ်ႇပျေႃႇဢႃႈ။ ၸႂ်ႁဝ်းၵေႃႈ ဢမ်ႇၵတ်းယဵၼ်ႁႃႉ။ ၸႂ်ႁဝ်းၵတ်းယဵၼ်။ ၵွပ်ႈပိူဝ်ႈၸိူင်ႉၼႆ ယႃႇပေၼူၵ်ႇၼႃတိုင်တၼ် ႁဵတ်းၸိူင်ႉမိူၼ်ၼင်ႇဝူဝ်း။ ပေႃးၼူၵ်ႇၼႃတိုင်တၼ် ႁဵတ်းၸိူင်ႉမိူၼ်ၼင်ႇဝူဝ်း ဝႃႈၼႆ တႄႉတြႃး ဢၼ်တီႈၵႄႇသေႁဝ်းၵေႃႈမီး။ ဝူဝ်းၼႆႉ ဝူဝ်းလူင်တူဝ်ၼိုင်ႈ ပီးၵေႃႈပီးလီ ၽုၵ်ႇၵေႃႈၽုၵ်ႇလီ ပိူၼ်ႈဢဝ်ၸိူၵ်ႈၸုင်လူင်းၵႂႃႇ ၸဝ်ႈတေၵႂႃႇၶၢႆပၼ်ၸၢင်ႈၼိူဝ်ႉ၊ ၸဝ်ႈတေၵႂႃႇၶၢႆပၼ်ၸၢင်ႈၼိူဝ်ႉၼႆႉ ဝူဝ်းလူင်ၸိူဝ်းၼႆႉ မိူဝ်ႈပႆႇၽႅဝ် ၼႂ်းမိုဝ်းၸၢင်ႈၼိူဝ်ႉၼၼ်ႉ မိူဝ်ႈၸဝ်ႈမၼ်းတိုၵ်ႉၸုင်ၵႂႃႇၸွမ်းတၢင်းၼၼ်ႉ ၵႂႃႇမိူဝ်းႁၼ်ၽုင်ဝူဝ်းမႄႈယွႆႈ ၽုင်ဝူဝ်းတင်းၼမ်။ ဝူဝ်းတူဝ်ၼႆႉၵေႃႈ မိူဝ်းႁၼ်ၽုင်ဝူဝ်းတင်းၼမ်ၼႆႉ ဢုတ်ႇၶူဝ်မၼ်းႁေ သၢႆႇၶဝ်မၼ်းႁေ ၽႅတ်းႁၢင်မၼ်းႁေ ဢဝ်ၶဝ်မၼ်းထႆလိၼ်လူင်းၵႂႃႇ ပျႃးတၢင်းႁၢႆႉ ပျႃးတၢင်းငၢၼ်း။ ဢၵျွင်းဝႃႈ ပိူၼ်ႈၸုင်ၵႂႃႇလႄႈ ၸင်ႇႁူႉ။ ဢေႃႈ ပေႃးႁူႉၵေႃႈ ၼႆႉပဵၼ်ၼၼ်ဝႆႉၼေႃႈ။ ႁဝ်းၼႆႉၵေႃႈ မိူၼ်ၼၼ်ၼႃႇ။ ၸုင်ၵႂႃႇ ၸုင်ၵႂႃႇ ၸုင်မႃး ၸုင်ၵႂႃႇ ၸုင်မႃး ၸမ်မႃးတိၵ်းတိၵ်းၶႃႈ။ ႁဝ်းတိုၵ်ႉဝႃႈ ၶူဝ်းၵဝ်ဢိူဝ်ႈ ၶွင်ၵဝ်ဢိူဝ်ႈ ငိုၼ်းၵဝ်ဢိူဝ်ႈ ၶမ်းၵဝ်ဢိူဝ်ႈ လုၵ်ႈၵဝ်ဢိူဝ်ႈ မေးၵဝ်ဢိူဝ်ႈ တိုၵ်ႉပျေႃႇ မိူၼ်ၼင်ႇဝူဝ်းသူဝ်းၼၼ်ႉၼႃႇ။ ၸမ်ယုင်ႇၸၢင်ႈၼိူဝ်ႉမႃးတိၵ်းတိၵ်းဢေႃႈ ၼႆႉတိုၵ်ႉၽႅတ်းသၢႆႇၶဝ်ႁဝ်း ၽႅတ်းႁၢင်ႁဝ်းဝႃႈၼႆ ၸင်ႇႁူႉႁိုဝ်။ ဢမ်ႇႁူႉ မၼ်းတေတၢႆၼႆ ၸင်ႇႁူႉ၊ တေလႆႈၵႂႃႇထိုင်ၶေႃး ၸင်ႇႁူႉ၊ ပေႃးဢမ်ႇႁူႉ ၸင်ႇပျေႃႇဢႃႈ။ ႁဝ်းၵေႃႈ ပေႃးဢမ်ႇႁူႉၵေႃႈ ႁဝ်းပျေႃႇ ပျေႃႇ ပျေႃႇၸွမ်းၵႃႇမၵုင်ႇဢႃႇယု လုၵ်ႈၵဝ် မေးၵဝ် ႁိူၼ်းၵဝ် ယေးၵဝ် ဢုတ်ႉၸႃႇပိတ်ႉၸေးၵဝ်ၼႆႉ ၵႂႃႇမႃး မရၼ ၵူၼ်းတၢႆမႃးယဝ်ႉႁူဝ် ပဵၼ်ဢၢႆလိုၼ်းမႃး မူတ်းမူတ်းလႄႈၼႆ ၼႆ ပူႇယေႃးၵီႇၶဝ် ၵမ်းၼၼ်ႉ ၸင်ႇလီတူၵ်းၸႂ်ၼႆႉ ၸင်ႇလီလႆႈလႄႈ။ လႆႈၶႃႈ။ တႄႇဝႃႈ မိူဝ်ႈပႆႇထိုင်ဢၶၢၼ်း တွၼ်ႈၼၼ်ႉၼႆႉ ႁဝ်းလူဝ်ႇၶတ်းၸႂ်ဝႆႉ တဵမ်ၸဝ်ႉတဵမ်ၸဵဝ်းၼႆႉ ၸွင်ႇပွင်ႇၸႂ်ႁႃႉ။ လႆႈၶႃႈ။ ပေႃးပွင်ႇၸႂ်ၵေႃႈလႆႈ။ ၵုသူဝ်ႇမီးတီႈလႂ် မီးယႂ်ႇမီးငၢမ်း ႁဝ်းၶႃႈသြႃႇတၵႃႇ လႆႈသၢင်ႈပၢၼ်ႇမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ပီၸဵမ်သၢၼ် ၸဵမ်သၢၼ် ၸၢင်ႈလူၺ်ႈတႃႉၼေႃႈ။ သႃႇ